မႄႈ ၵႃႈပိူၼ်ႈတႃမွၵ်ႇဝၼ်းၸိူင်ႉၼႆႁိုဝ်ၼႆမႄႈဢိူၺ်း။ ပိူၼ်ႈမီးၵေႃႈ ပိူၼ်ႈၸွႆႈႁႄၵေႃႈ သမ်ႉမီးႁႃႉမႄႈ။ မီးဢိူဝ်ႈ လုၵ်ႈၸၢႆးဢိူၺ်း။ ပေႃႈသူၼႆႉ သဵင်ႈၵၢမ်ႇၵႂႃႇ ၸဵမ်မိူဝ်ႈလုၵ်ႈၸၢႆးၵဝ် ၸႃႉလႆႈ 1 ၶူပ်ႇၼၼ်ႉၼႃႇ လုၵ်ႈဢိူၺ်း။ ပေႃးႁႃးမႄႈလုၵ်ႈ ဢမ်ႇႁဵတ်းၵၢၼ်ၸိူင်ႉၼႆ ႁႃးမႄႈလုၵ်ႈတေႁဵတ်းႁႃလဵင်ႉတွင်ႉႁႃႉလႃႇ လုၵ်ႈဢိူၺ်း။ ၸၢႆးၵဝ်ၶႂ်ႈႁႃဢဵၼ်ၸွမ်းပိူၼ်ႈၼၼ်ႉၵေႃႈ ႁဵတ်းၵၢၼ်ၸိူင်ႉၼႆၵေႃႈ ဝၼ်းႁူဝ်ၵႂႃႇပႅတ်ႈလႃႈ။ ပေႃးၼႆၵေႃႈ ၵႂႃႇလဵၼ်ႈၼႃႇမႄႈ။ ယူႇၵမ်းမႄႈတေၵႂႃႇသူင်ႇၶိုၼ်းၶၢႆမွၵ်ႇႁဝ်းသေ ၵူၺ်းၵေႃႈ ပႂ်ႉထႃႈလုၵ်ႈၸၢႆးၵေႃႈၼႃႇ။ ၵႂႃႇၵေႃႈ ၵႂႃႇႁဵတ်းၶေႃႈၵၼ်လီ ယႃႇၽိတ်းၵၼ်ၼႃႇ လုၵ်ႈဢၼ်ၼႃႇ။ မႂ်းၸဝ်ႈသၢမ်လုၵ်ႈဢႃႈ မႂ်းဢဝ်မူတ်းမူတ်းႁႃႉ။ တူၺ်းၵႂႃႇလႄႈ ဢဝ်မႃးမႄႈၼေႃႈ။ လႆႈ မႄႈၼေႃႈ လႆႈ လႆႈ ဢဝ်မႃးလႄႈ လႆႈ ဢဝ်မႃးလႄႈ လႆႈ လႆႈ ဢဝ်မႃးလႄႈ လႆႈ မႄႈတူၺ်းသမ်ႉမိူၼ်ၵၼ်။ ၶိုၼ်းပၼ်ႁႂ်ႈလႄႈ ဢဝ်မႄႈၼေႃႈ။ ယႃႇဢၢႆႈ ၶိုၼ်းဢဝ်ၶွင်ၵဝ်ၼႆႉလႄႈ။ ၵႄႈလၢင်းပဵၼ်လုၵ်ႈၽွင်းမၼ်းၵေႃႈ ပဵၼ်လၢႆသူးသမ်ႉ လီတိၵ်းလဵင်ၵၼ်ၸိူင်ႉၼႆသေ ပဵၼ်ၵၼ်တၢၼ်ႇၼႆႉလူး။ ၶိုၼ်းၶႃႈၼႆႉ ၵၢၼ်မၼ်းတၢၼ်ႇပဵၼ်ႁွင်ႈ သမ်ႉၶႂ်ႈပဵၼ်ၶႂၢႆးၼိုင်ႈၵူၺ်းဝႃႈ။ ၶႂ်ႈတၢၼ်ႇၵႃႈတၢၼ်ႇၼႃႇ ၵဝ်သိုဝ်ႉလႆႈၵႃႈၵေႃႈ တေသဵတ်ႈဢိူဝ်ႈ။ ဢမ်ႇၶၢႆလႆႈၵေႃႈ ၶိုၼ်းဢဝ်ၵႂႃႇလႄႈ။ ၼင်ႇလုၵ်ႈတုၵ်ႉၵတႃႇၶၢႆပိုၼ်းၸိူင်ႉမႆႉၼႆႉ သၼ်ႇထႅင်ႈထႅင်ႈလႄႈ ၵႂႃႇၶိုၼ်းဢဝ်ၵႂႃႇ။ ဢမ်ႇၶၢႆ ယႃႇပေသိုဝ်ႉ။ ယႃႇပေဝႃႈၼၼ် လုၵ်ႈၸၢႆးဢိူၺ်း၊ ၶၢႆပၼ်လႄႈမႄႈ။ ပႃႈၶဝ်ဢိူၺ်း ယႃႇၶႂ်ႈၸႃႉၶႃႈၼႃႈ၊ ၶၢႆပၼ်ၵႃႈၵေႃႈပၼ်ၼႃႈ ဢဝ်ဝႆႉၶႃႈလႄႈ။ ႁိူဝ်ႉ ႁိူဝ်ႉ။ ၵွပ်ႈပိူဝ်ႈတဵၵ်းသေ ၶိင်ႇၸိၵ်းၸွင်ႇၸွၵ်းၶဝ်ၸိူင်ႉၼၼ်လႄႈ ၶဝ်ၸင်ႇလႆႈၽၼ်ဢိူဝ်ႈၼႆမႄႈ။ ၶွႆႈယႃႇလၢတ်ႈလွင်ႈၽၼ်ၼွင်ႉမီး လုၵ်ႈၸၢႆးဢိူၺ်း၊ ႁႃးလူဝ်ႇမီးငိုၼ်းသေ လႆႈၵိၼ်ၶဝ်ႈၵူႈဝၼ်းၵူၺ်းဢႃႈ။ ၵေႃႈလႄႈ ၸဝ်ႈမႃးႁႃၶိုၼ်းၵွၼ်ႇၶႂ်ႈၵႂႃႇ ၶႂ်ႈလဵပ်ႈၶႂ်ႈလၢဝ်းၵႂႃႇ ႁဵတ်းၶေႃႈပိူၼ်ႈၵေႃႈ ႁဵတ်းပိူၼ်ႈ၊ ၸဝ်ႈမႃးၵႂႃႇႁဵတ်းၵၢၼ်ႁိူၼ်းၽွင်းမိူင်းလူင်ၶဝ်ၵူၺ်းဢႃႈ။ တေၸႂ်ႉလုၵ်ႈၸၢႆးမႂ်းမႃးႁဵတ်းၵၢၼ်တီႈၵဝ်ၼႆႉ တႄႉၸႂ်ႈယဝ်ႉ။ မၼ်းတေၵႆႉႁဵတ်းၵၢၼ်ယူႇႁႃႉ။ ၸႂ်ႈၶႃႈလႃႈ၊ ၵၢၼ်ႁင်းၵေႃႈ မၼ်းၵႆႉႁဵတ်းၶႃႈ ၽွင်းမိူင်းလူင်။ မႂ်းသမ်ႉတေႁဵတ်းၵၢၼ်လႂ်ၼႆ ဢၸၢႆး။ ဢေႃႈ။ ၵၢၼ်တႃႇမႂ်းတႄႉ တေဢဝ်မိူဝ်ႈၼႆႉၵႂႃႇ မႂ်းတေလႆႈလဵၼ်ႈပေႉပၼ်ၵဝ်ဢိူဝ်ႈ။ တင်းဝၼ်းဢွၼ်တၢင်း တုၵ်ႉၶၶၢၼ်ၸႂ် ပီၼႆႉၶိုၼ်းဝၼ်း မၼ်းပဵၼ်လႄႈ ႁႃလႆႈႁဵတ်းလုၵ်ႈလဵင်ႉလုၵ်ႈလွင်ႈ ပိူၼ်ႈၼွင်ႉၵွင်ႁူမ်ႈႁိူၼ်းၼိူဝ်။ မၢင်ပွၵ်ႈမၢင်ၶၢင် ၵိၼ်တႃႇၶဝ်ႈ ပၵ်းႁူတၢင်းလဵဝ် လုတ်ႈႁၢင်ႈၵိူတ်ႇ။ လိူင်ႈတႄႉ လိူင်ႈတႄႉ တင်းတုၵ်ႉၶၼႆႉၼေႃႈ ၼႆႉ ၽႂ်ၸဝ်ႈမၢင်ၼႃႇသေႁဝ်း။ ၸွင်ႇဝႃႈ ၶေႃႈမိူဝ်ႈပိူၼ်ႈပျေႃႇပိူၼ်ႈထၢမ် တၵ်းၵၼ်ၼႃႇ ၵႂႃႇပွႆး ၵွႆးဝႃႈ ၼႆၵွႆး မူၼ်ႈယူႇ မူၼ်ႈယူႇ ယူႇ ပၼ်ၸႂ်ႁဝ်း။ မႃးဝႃႈ မႆႈဝူဝ်း ၵဵင်းၵူႈဝၼ်း တူၺ်းလွင်ႈလႂ်ၵေႃႈ ၵွႆးႁူႉဢမ်ႇၼႃႇၸွႆႈ မွင်ဝႆႉၵေႃႈ ၶွင်ၵေႃႈတၢင်း ယၢၵ်ႈတၢင်းၽၢၼ်ၼႃႇ ၶွင်ၵေႃႈတၢင်း ယၢၵ်ႈတၢင်းၽၢၼ် ၼႆ ၼႆၼေႃႈ။ သင်ဝႃႈ မၢင်ပွၵ်ႈ ဝူၼ်ႉဝူၼ်ႉ ၶၢၼ်ႉၶၢၼ်ႉဝႃႈ ပဵၼ်ဢၼ်ယိၼ်းၶိင်ႇ သုတ်းၼႃႈၶိင်ႇ တႄႉၼေႃႈ တႃႇလွမ်ယိၼ်းၼႆႉၼႃႇ ၽၢၼ်ႇၼႃႈမိူင်း ၵူႈတီႈၵူႈတိူင်း ၵေႃႈႁၢင်ႈပၢင်ႇ သဝ်းလမ်ၼေႃႈ။ ၶၢမ်ႇၶိုၵ်ႉၶႆႈ ၶိုၵ်ႉၶႆႈတႄႉၼေႃႈ ၵွပ်ႈဢၼ်ၵေႃႈၸႂ်ႈ ပီႈပၼ်ယၢၼ်ၵူၼ်း လွတ်ႈပီႈၽိတ်းၸႂ် ဝၼ်းၼႆႉ ၶၢမ်ႇဝၼ်းၶိုၼ်း။ သင်ဝႃႈတူၺ်းလူ ပႃႇလတူႇ သေႃးၵၢမ်ႇ ၵႄႇၼႅမ်တမ်ႇ ၼမ်သၽေႃး ၵျေႃႇၵႄႇၼႃႇ တႄႉတီႈပေႃးလႆႈႁၼ် ၵေႃႈၶၢင်ႇဢလၢင်ႇ ၵွၼ်ႇၼွၼ်းမိူဝ်ႈၵၢင်ၶိုၼ်း။ တိုၼ်းၼႃႇဝႃႈ ႁိုဝ်တၢင်းဢၼ်ဢိင် လူင်ယိင်းၵူႈလႂ် မိူင်းၼေႃႈ ႁႂ်ႈပေႃးလႆႈမႃး ၶဝ်ပဵၼ်ၵေႃႉႁၵ်ႉၵေႃႉပႅင်း ၶိုၼ်းထႅင်ႈ လႅင်းမႃး ဢေႃႈ ႁတ်းပႆပႅင်း ႁတ်းပႆထႅင်ႈ တေတၢင်းဢိင် လုၵ်ႈယိင်း ၽႂ် ႁိုဝ်တၢင်းဢိင် လုၵ်ႈယိင်း ၽႂ် ၼႆၼေႃႈ။ ၶႃႈ မွင်းၶႃႈ။ ဢိူဝ်ႈ ဢိူဝ်ႈ မိူဝ်းယဝ်ႉ။ ဢေႃႈ တီႈၵေႃႈ ၶမ်းၼႆႉ ႁၢင်ႈလီတၢၼ်ႇလႆႈႁွႆး။ လုၵ်ႈယိင်းႁၵ်ႉၵဝ်ၸဝ်ႈၼႆႉ ထိုင်ၶိင်ႇမွၵ်ႇၶိင်ႇမၢၵ်ႇမႃးယဝ်ႉလႄႈ ၸွမ်းၼင်ႇၸဝ်ႈၵႅမ်မိူင်းသင်ႇၶၼၵူဝ်ႇၶဝ် မႃးယွၼ်းတွင်ႈယွၼ်းထၢမ်ၼႆႉ ၵဝ်ၸဝ်ႈထုၵ်ႇလီ ၵႆႇၶူဝ်ငိုၼ်းၶူဝ်ၶမ်းယူႇယဝ်ႉ။ ဢေႃႈ ၶႅမ်ႉလႅပ်ႈလီၶႃႈၼေႃႈ။ ဢိူဝ်ႈ ဝၢင်းၸႂ်လုၵ်ႈယိင်းသမ်ႉ တေဝႃႈႁိုဝ်လႃႇ။ ၼေႃႈ တီႈၶႃႈၼေႃႈ ၽွင်းယၢမ်း တိုၵ်ႉယိုဝ်းႁူမ်ႈဢူၵ်း ပေႃႈၸဝ်ႈႁေႃၶမ်းႁဝ်းပႆႇဢိမ်ႇလႄႈ တႃႇၶႂ်ႈၶၢႆႉထိုင် သူးႁူမ်ႈငဝ်းၽႂ်တီႈၶႃႈၼေႃႈ။ ယွၼ်ႉၼႆ ပၼ်ၶႃႈလုၵ်ႈယိင်း ႁၵ်ႉၸဝ်ႈပေႃႈ ဝူၼ်ႉသေဢိတ်းၼိုင်ႈသေၵမ်းတီႈၶႃႈၼေႃႈ။ ပေႃးတေဢဝ်ၵၢင်ၸႂ်ၵဝ်ၸဝ်ႈဝႃႈတႄႉ ၸဝ်ႈၵႅမ်မိူင်းသင်ႇၶၼၵူဝ်ႇၼႆႉ ထုၵ်ႇလီပဵၼ်ၶူၺ်ၶမ်းၵဝ်ၸဝ်ႈယဝ်ႉ။ ထုၵ်ႇမႅၼ်ႈလီတႄႉၶႃႈဢေႃႈ တၢင်ႇႁူဝ်ၼေႃႈ။ ၵွပ်ႈၼႆ ၽွင်းမိူင်းလူင်ၶဝ် တႃႇတေပဵၼ်ပွႆးၵွပ်ႇၵူႈၼႆႉ ထုၵ်ႇလီၶိုင်ပွင်ႁၢင်ႈႁႅၼ်းၸိူင်ႉႁိုဝ်ဝႆႉထႃႈၵေႃႈ ႁၢင်ႈႁႅၼ်းဝႆႉႁင်းၽႅင်မၼ်းလႄႈ။ ဢၼ်ၼႆႉပေႉ ၼမ်ႉဢဝ်ၵႂႃႇမူတ်းဝႆႉႁိုဝ် မႄႈတဵၵ်းသႂ်ႇ။ ပေႃးပၼ်ၼႆယဝ်ႉ ဢၼ်တေတဵၵ်းပၼ်ယူႇလႄႈ။ ဝႆႉၵွၼ်ႇၼၼ်ႉလႄႈ ၵႂႃႇတဵၵ်းပၼ်တင်းဢႃႈ။ လႄႈ ၵေႃႈတွၵ်ႇၶိုၼ်းၶဝ်ႈၼႂ်းသုမ်ႇၾႆးႁႄ။ ဢၼ်ၼႆႉပေႉ ဝႆႉလူး ဝႆႉလူး။ ႁိူဝ်ႉ ၵႂႃႇသၵ်ႉၶူဝ်းၵွၼ်ႇၼၼ်ႉတင်း။ ၵွမ်ႉသၵ်ႉလႄႈဢၢႆႈ။ ႁဵတ်းသင်သၵ်ႉလႄႈၼႆႉ။ မႂ်းမႃးႁဵတ်းၶုၼ်တီႈႁိူၼ်းၼႆႉ ဢမ်ႇၸႂ်ႈ။ မႂ်းမႃးႁဵတ်းၶႃႈၸႂ်ႉဢိူဝ်ႈ။ ၵႂႃႇသၵ်ႉလႄႈ။ ၵွမ်ႉသၵ်ႉလႄႈဢၢႆႈ။ ၵဝ်မႃးႁဵတ်းၶႃႈၸႂ်ႉသုမ်ႇၸႂ်ႉ။ ၵဝ်မႃးၵိၼ်ၸၢင်ႈလဵင်ႉပေႉသူၵူၺ်း။ ၵဝ်မႃးႁဵတ်းပၼ်ထၢၼ်ႇၼႆႉ သမ်ႉပေႃးပူၼ်ႉတီႈၼႆႉယဝ်ႉ။ မႂ်းဝႃႈသင်ဢၼ်ၼႆႉ။ ၵဝ်ပဵၼ်လုၵ်ႈၸၢႆးၽူင်းမွင်လူင်ဢိူဝ်ႈ။ ၵဝ်ပဵၼ်ၸဝ်ႈမႆႉဢၢႆႈ။ ၵဝ်လဵင်ႉၶဝ်မႃးဝႃႈၼႆ လဵင်ႉမၼ်းလမ်ၸႂ်ဢၢႆႈဢိူဝ်ႈ။ ပီႈ ၼႃႈတႃၵေႃႈဢမ်ႇလီ ယူႇသူႇသူႇလူင်ဝႆႉ။ လွင်ႈဢၼ်လၢတ်ႈၵႂၢမ်းဢၼ်လမ်ႇလွင်ႈၼၼ်ႉ တေလႆႈလုၵ်ႉၵႃႈလႂ်တေလၢတ်ႈၵေႃႈ သမ်ႉပေႃးဢမ်ႇႁူႉယဝ်ႉ။ တေၸၢင်ႈမႅၼ်ႈသင် ဢၢႆႈလဵင်ႉပေႉသၢၼ်ၶတ်းတီႈႁိူၼ်းလႄႈ တင်းႁဝ်းလႆႈသူပ်းၼမ်ၵႂၢမ်းၼမ်ၵၼ်မႃးၼႆႉ။ မႄႈ ၼၼ်ႉဝႆႉသေၵွၼ်ႇလႄႈ။ မီးလွင်ႈၶွင်ႉၶမ်ၸိူင်ႉၼၼ်ၼႆႉ ၸဝ်ႈပေႃႈႁဝ်း တေၶပ်းၶိုင်ၵူပ်ႉၵူႈပၼ်ၼွင်ႉ ၵိူၵ်ႉၸဝ်ႈ ၸႅမ်မိူင်းသင်ႇၶၼၵူဝ်ႇၼႆဝႃႇ။ ဝႃႈၵေႃႈ တႃႇၼွင်ႉလႄႈပီႈ တေလႆႈၸမ်ၵၼ်ၼႆႉ တေႁဵတ်းႁိုဝ်လႃႇ။ ၼႆႉၸၢင်ႈယၢပ်ႇသင် ပီႈတေမႃးလိူၵ်ႈၼွင်ႉဢိူဝ်ႈ။ တေမႃးမိူဝ်ႈလႂ်လႃႇ။ ဢမ်ႇပေႃးႁိုင်သင် ၸဝ်ႈပေႃႈႁဝ်းပေႃးတေၶိုင်ယဝ်ႉ။ ပေႃးၸဝ်ႈပေႃႈၼွင်ႉၶဝ်ဢမ်ႇၶိုင်ႁိမ်ၼႆ မိူဝ်ႈႁိုဝ်းတၢမ်းၶမ်ႈ ပီႈၸင်ႇတေမိူဝ်းႁွင်ႉၼွင်ႉဢိူဝ်ႈ ဢမ်ႇလီႁႃႉ။ ပီႈတေႁဵတ်းႁိုဝ်ၶဝ်ႈၼႂ်းႁၢင်ႈႁေႃလႃႇ။ မိူဝ်ႈႁႃးလၵ်ႉၵၼ်ပၢႆႈၼၼ်ႉ ၵူဝ်ပိူၼ်ႈႁၼ်ၼႂ်းတွင်ႉၼႃႈႁဝ်းၵူၺ်းဢိူဝ်ႈ။ ပီႈတေၶိုင်ၸိူင်ႉႁိုဝ်။ ပီႈတေဢဝ်မႃႉတူဝ်ၼိုင်ႈႁေ မႃးႁဵတ်းသဵင်ၵဝ်ႉသၢမ်ပွၵ်ႈ ပေႃးငိၼ်းၼႆ ၼွင်ႉလူင်းမႃးလႃႈ။ ၵူဝ်ပိူၼ်ႈႁၼ်ႁေ တွင်ႉၼႃႈႁႃးသွင်ၵေႃႉ ပီႈၼုင်ႈၶူဝ်းလမ် သုင်ႇၼႃႈသေမႃးၼႃႇ။ သမ်ႉဢဝ်လိူဝ်မႃး တႃႇၼွင်ႉၸုမ်းၼိုင်ႈလႄႈ။ ဢေႃႈပီႈ ဢဝ်မႃးတင်းၶဝ်ႈလႄႈၽၵ်း တင်းမေႃႈတႃႁူမၼ်းလူင်ၼႃႇ။ ဢိူဝ်ႈ လီယဝ်ႉ။ ၸွမ်းၼင်ႇၶေႃႈၵႂၢမ်းဢၼ်ႁဝ်းလႆႈမၼ်းမၼ်ႈၵၼ်ၼၼ်ႉၼႆႉ ၶႂ်ႈၵေႃႈယႃႇပေလိုမ်းၼႃႇ။ ဢူဝ်း ဢၢႆႈလဵင်ႉပႄႉႁႂ်ႈ မႃးဢဝ်ပႄႉၵႂႃႇပွႆႇၼႂ်းသူၼ်မွင်ႁႄႉဢဝ်ၼၼ်ႉ။ ဢၢႆႈလဵင်ႉပႄႉ မႃးလူး မႃးလူး။ ဢၢႆႈၼႆႉ ဢေႃႈ။ ဢေႃႈ တေၸႂ်ႉသင်ၶႃႈ ၽွင်းမိူင်းလူင်။ မႂ်းသၢၼ်ၶတ်းၵဝ်ဢၼ်ၼႆႉ သူၼ်မွၵ်ႇၼႆႉ ပဵၼ်တီႈလဵင်ႉယိူဝ်ႇပႄႉႁႃႉ မႂ်းဝႃႈ။ ၸႂ်ႈၶႃႈ။ ပေႃးဢမ်ႇၸႂ်ႈ မႂ်းသမ်ႉႁေႃႈပႄႉၶဝ်ႈၼႂ်းသူၼ်မွၵ်ႇႁႂ်ႈယၢင်ႇလႃႇ။ ပေႃးယႃႉၶေႃးၶွင်ပဵၼ်လူႉလႅဝ်ၼႆ ၸၢင်ႈလႆႈၶၢမ်ႇတၢမ်ႇတၢႆ မႂ်းပႆႇႁူႉႁႃႉ။ မႂ်းၼႆႉ လူဝ်ႇသူင်ႇထိုင် ၽၢႆႇၼႃႈၶုၼ်ႁေႃၶမ်းသေ ၺႃးထၢင်ႇထၢမ်ၶွၵ်ႈဝႆႉယူႇယဝ်ႉ ၵဝ်ထၢင်ႇ။ ဢေႃႈ ပေႃးတေသူင်ႇထိုင် ၽၢႆႇၼႃႈၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းတႄႉ လီယူႇၶႃႈၼႃႇ ၽွင်းမိူင်းလူင်ႁဝ်းၶႃႈ။ ႁိူဝ်း မႂ်းဢမ်ႇၵူဝ်တၢႆၼႄႇၼေႃႈ။ ဝႃႈၼင်ႇၵဝ်ႇၶႃႈ။ ၵူၺ်းၼႃႇ ပေႃးၶႃႈႁွတ်ႈထိုင် ၽၢႆႇၼႃႈၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းမႃးၸိုင် ၵူၺ်းၵူဝ် ၽွင်းမိူင်းလူင်ႁဝ်းၶဝ် ပေႃႈမႄႈလုၵ်ႈ ၶိၼ်းၸႂ်ၵူၺ်းၶႃႈဢေႃႈ။ ၵဝ်မီးတၢင်းၽိတ်းၼင်ႇႁိုဝ်လႃႇ မႂ်းသမ်ႉတေဝႃႈ ၵဝ်လႆႈၶိၼ်းၸႂ်ၼႆလႃႇ။ ၽွင်းမိူင်းလူင်ႁဝ်းတႄႉ မီးတၢင်းၽိတ်းလူင်လၢင်ၸိူင်ႉႁိုဝ်ၼင်ႇၵဝ်ႇၶႃႈ။ ၵူၺ်းၼႃႇ လုၵ်ႈၸၢႆး လုၵ်ႈၸၢႆးၵဝ်ပဵၼ်ႁႃႉ။ လုၵ်ႈၸၢႆးၸဝ်ႈႁဝ်းလႄႈ တင်းလုၵ်ႈယိင်းၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၼႆႉ လွင်ႈၶဝ်ပဵၼ်ၸူႉၵၼ် ၵႆႉလၵ်ႉဢုပ်ႇၵၼ်ၵူႈၶမ်ႈၼၼ်ႉ သင်ၶုၼ်ႁေႃၶမ်းႁူႉၵႂႃႇၼႆ တေပဵၼ်ႁိုဝ်ဝႆႉၶႃႈလႃႇ။ ႁိုဝ် ၸႂ်ႈတႄႉႁႃႉၼႆႉ။ ၸႂ်ႈတႄႉၶႃႈဢေႃႈ။ ပေႃးတေဢဝ်ၵၢင်ၸႂ်ၵဝ်ၸဝ်ႈဝႃႈတႄႉ ၸဝ်ႈၵႅမ်မိူင်းသင်ႇၶၼၵူဝ်ႇၼႆႉ ထုၵ်ႇလီပဵၼ်ၶူၺ်ၶမ်းၵဝ်ၸဝ်ႈယဝ်ႉ။ ပေႃးၼၼ် ဢၢႆႈဢိူၺ်း ၵဝ်ဢမ်ႇၵႂႃႇသူင်ႇမႂ်းၽႅဝ်ၽၢႆႇၼႃႈၶုၼ်ႁေႃၶမ်းယဝ်ႉ။ ၵူၺ်းၼႃႇ ၵႂၢမ်းဢၼ်မႂ်းလႆႈႁူႉဝႆႉၼႆႉ မႂ်းယႃႇပေၵႂႃႇသမ်ႉထိုင်ၽႂ်။ မႂ်းၶႂ်ႈလႆႈၶူဝ်းတွၼ်ႈ ၼင်ႇႁိုဝ်ၵေႃႈလၢတ်ႈလႄႈ ၵဝ်တေပၼ်မႂ်းလႆႈ။ ပေႃးၸဝ်ႈၽွင်းမိူင်းလူင်ႁဝ်းဝႃႈၼၼ်တႄႉ လႆႈယူႇၶႃႈ။ မႂ်းၶႂ်ႈလႆႈငိုၼ်းၶမ်းၵႃႈႁိုဝ်။ ၶႃႈဢမ်ႇၶႂ်ႈလႆႈငိုၼ်းၶမ်းၶႃႈ။ ၶႃႈၶႂ်ႈယွၼ်းမႃႉတူဝ်ၼိုင်ႈသေ တင်းၽႅၼ်ႇမၼ်းလမ် 10 သွၵ်ႇၵူၺ်းၶႃႈဢေႃႈ။ ၼႆၵူၺ်းၼႆႉ။ ဢိူဝ်ႈ ပၼ်ၵႂႃႇ ပၼ်ၵႂႃႇ ၵေႃႈလႆႈပၼ်လႆႈၼႃႇ။ ၶၼ်မႄႈ ၽႅဝ်ဝၼ်းဢၼ်ႁႃးသူးၵၼ်ၼၼ်ႉယူႇဢိူဝ်ႈၼႆႉ မၼ်းတေမႃးလၵ်ႉၵဝ်ၵႂႃႇ။ ၵဝ်ၵိၼ်ႁဵတ်းသင်ၼႆႉ။ ၽွင်းမႃးႁွတ်ႈၵေႃႈၼႆႉ ၶႅၼ်းတႄႉၼေႃႈ ပေႃးဝႃႈၼႆ။ ၼႆႉတႄႉ လီသိူဝ်းတႄႉၼေႃႈ ပီႈႁဝ်းၵေႃႈ။ ၶႃႈၽၵ်းလႆႈမေႃႈၵၢၵ်ႇ တႃႇႁုင်ၵိၼ်ၸွမ်းတၢင်းပႃးမႃးဢေႃႈႁိုဝ်။ ပီႈ ဢၼ်ႁဝ်းတေၵႂႃႇၼႆႉ ၵႆယူႇႁႃႉ။ ၸမ်တေၽႅဝ်ယဝ်ႉၼႄပီႈ။ ၶမ်ႈၼႆႉ ၵမ်ႈပဵၼ်ၵေႃႈ လၵ်ႉလႄႈ မၼ်းၵေႃႈ တေၶႂ်ႈၸၵ်းဢဝ်တႄႉတႄႉၼႃႇ။ ႁိုဝ်ၵေႃႈ မိူဝ်ႈၽုၵ်ႈၵၢင်ၼႂ် ၸင်ႇၵွႆႈၵႂႃႇလၢတ်ႈၼႄမၼ်းယဝ်ႉၵေႃႈ။ ၵူၼ်းၼႆႉ ႁဝ်းမီးၵႃႈၼႆႉၼေႃႈ သူၼေႃႈ။ ပူတ်းလႄႈ ၶႅၼ်လမ်သူၼႃႇ။ ဢေႃႈ ပူတ်းလႄႈ ပူတ်းလႄႈ။ မႂ်းပဵၼ်ၽႂ်။ ႁဝ်းပဵၼ်ၸၢႆးဢွၼ်ႇ ဢၢႆႈလဵင်ႉပေႉ။ မႂ်းပဵၼ်ဢၢႆႈလဵင်ႉပေႉ ႁဵတ်းၽွင်းမွင်းလူင်ၶဝ်ၼၼ်ႉဢိူဝ်ႈၼေႃႈ။ ပေႃးၼၼ် လုၵ်ႈၸၢႆးၽွင်းမွင်းလူင်ၼႃႇ မႂ်းသမ်ႉယၢမ်ႈပဵၼ်မၼ်းယဝ်ႉလႃႇ။ ႁဝ်းဢမ်ႇႁဵတ်းသင်မၼ်း တီႈမၼ်း တီႈလဵဝ်မၼ်းမီးဝႆႉယူႇတီႈႁိူၼ်းဢိူဝ်ႈ။ ၼင်ႇဢၢႆႈၽၢၼ်လဵင်ႉပေႉပိူၼ်ႈ မိူၼ်ၼင်ႇမႂ်းၼႆႉ ႁၼ်မၼ်းလၵ်ႉၵဝ်ၼၢင်းၵွၼ်ႇလႄႈႁႃႉ။ ႁဝ်းလၵ်ႉသူဢမ်ႇၸႂ်ႈ သူလၵ်ႉႁဝ်းမႃးဢိူဝ်ႈ။ မႂ်းယႃႇလၢတ်ႈၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈၼႃႇ။ တႄႉဢိူဝ်ႈ သူလၵ်ႉႁဝ်းႁေ ဢွၼ်ႁဝ်းၶီႇမႃႉမႃး ဢမ်ႇၸႂ်ႈႁႃႉ။ မိူဝ်ႈသူလၵ်ႉႁဝ်းသေ ၶီႇမႃႉမႃးၼၼ်ႉ ပဵၼ်ၽႂ် ၵေႃႉဢၼ်ယူႇတၢင်းၼႃႈသေ ဢွၼ်ႁူဝ်၊ ပဵၼ်သူၶီႇၽၢႆႇၼႃႈသေ ဢွၼ်ႁဝ်းမႃး ဢမ်ႇႁိုင်။ ၼႆႉပဵၼ်တီႈပွင်ႇသူလၵ်ႉႁဝ်းဢိူဝ်ႈ။ ပေႃးယၢပ်ႇယဝ်ႉ ၵႂၢမ်းပေႉၵိၼ်ၵဝ်ၼႃႇ။ ႁဝ်းဢမ်ႇပေႉၵိၼ်သေ လွင်ႈႁၵ်ႉၼႆႉ မၼ်းဢမ်ႇလိူၵ်ႈလွင်ႈၽၢၼ်လွင်ႈမီးသေ ၵူၼ်းၽၢၼ်ၵေႃႈ မီးတၢင်းႁၵ်ႉယူႇၼင်ႇၵဝ်ႇဢိူဝ်ႈ။ မႂ်းသမ်ႉဢမ်ႇဢၢႆတူဝ်ၽၢၼ်မႂ်းႁႃႉ။ ဝႃႈတႄႉ ႁဝ်းလႄႈတင်းသူၼႆႉ မၼ်းဢမ်ႇၵိုင်ႇၵၼ်ၼႆသေတႃႉၵေႃႈ ႁဝ်းႁူႉယူႇ။ ယွၼ်ႉပိူဝ်ႈ ႁဝ်းဢမ်ႇလိူဝ်လႆႈတၢင်းႁၵ်ႉ ဢမ်ႇလိူဝ်လႆႈ လွင်ႈတီႈလႆႈပွႆႇႁၢမ်းသူ ၽႅဝ်ထိုင်တီႈၼႂ်းမူႇတၢင်ႇၵေႃႉၼၼ်ႉလႄႈ ႁဝ်းၸင်ႇလႆႈတိုၵ်ႉၶိုင်ၸိူင်ႉၼႆ။ မႂ်းတိုၵ်ႉၶိုင်လၵ်ႉၵဝ်ၸိူင်ႉၼႆ တႄႇမႃးမီးတၢင်းၽိတ်းၼႆႁႃႉ။ ၼႂ်းသိၼ်ႁႃႈသဵၼ်ႈၼႆႉ ၽိတ်းလွင်ႈၵႃႇမေႇသုဢၼ်ဝႃႈၼၼ်ႉ မၼ်းလိုၵ်ႉၵႃႈႁိုဝ် ၸွင်ႇမႂ်းႁူႉႁိုဝ်။ မိူဝ်ႈလဵဝ်ၼႆႉ ၸွင်ႇၶိုဝ်း သွင်ၵေႃႉပဵၼ်ၽူဝ်မေးၵၼ်ၵေႃႈဢမ်ႇၸႂ်ႈ။ ႁဝ်းသွၼ်ဝႃႈတႄႉ တၢင်းႁၵ်ႉၼႆႉ ၽႂ်ႁိမ်လႆႈၼႆၵေႃႈ မၼ်းလႆႈၼႆၵေႃႈ။ ဝႃႈလႃႈ ဢမ်ႇၶႅၼ်ႇၼႃႇမႂ်း ၵမ်ႇႁၵ်ႉမႂ်း။ ယႃႇဝႃႈၵဝ်တေႁၵ်ႉမႂ်းလႆႈ ဢွၵ်ႇၸဝ်ႈဢွၵ်ႇၶေႃးလၢတ်ႈတေႃႇမႂ်း ၵႂၢမ်းသၢမ်ၶေႃႈယင်းဢမ်ႇၵိူဝ်ႈ။ ၼႆတႄႉ သူဢမ်ႇလၢတ်ႈတေႃႇႁဝ်းၵေႃႈလီယဝ်ႉ။ ပေႃးဝႃႈ သူမီးယူႇၽၢႆႇၼႃႈႁဝ်းၸိူင်ႉၼင်ႇၼႆၵေႃႈ ႁဝ်းႁၢၼ်ႉၸႂ်ယဝ်ႉ။ သူတႄႉပဵၼ်ၵူၼ်းၸၢႆးၼႃႇ ဝႃႈႁိုဝ်ၵေႃႈလႆႈဢိူဝ်ႈ။ ႁဝ်းတႄႉ တေမိူဝ်းၶိုၼ်းႁၢင်ႈႁေႃၵေႃႈဢမ်ႇပဵၼ်၊ တေယူႇၵေႃႈဢမ်ႇလႆႈ၊ တေသိုပ်ႇပႆၸွမ်းၵေႃႈဢမ်ႇၸႂ်ႈ။ သူဢၢၼ်းတဵၵ်းတဵင်ႁဝ်း မိူၼ်ၼင်ႇမၢၵ်ႇမႆႉတူၵ်းၼႂ်းဢူင်ႈမိုဝ်းလိင်းၼႆႁႃႉ။ သူၶႂ်ႈထၢင်ႇၸိူင်ႉႁိုဝ်ၵေႃႈထၢင်ႇလႄႈ၊ လွင်ႈဢၼ်ႁဝ်းမီးတၢင်းႁၵ်ႉ မၼ်ႈၵႅၼ်ႇၸႅတ်ႈၸၢင်ႇလူးသူၼၼ်ႉ ဝၼ်းၼိုင်ႈဝႃႈ မၼ်းတေၼႄၼမ်ႉၼႄတူဝ်မၼ်းလႆႈယူႇ။ တၢင်းႁၵ်ႉမႂ်းၼႆႉ ၶႂ်ႈထိုင်ၽႃႉထိုင်မွၵ်ႇၵႃႈႁိုဝ်ၵေႃႈလီယဝ်ႉ။ ယႃႇဝႃႈၵဝ်တေႁၵ်ႉမႂ်း၊ သင်ၸိူဝ်ႉဝႃႈ မီးၵႂၢမ်းလၢတ်ႈတေႃႇမႂ်းႁေ သၢမ်ၶေႃႈၼႆ မႂ်းၸင်ႇသွၼ်လၢတ်ႈၵေႃႈပဵၼ်မေးမႂ်းလႃႈ။ လႄႇလွမ်ဝူၼ်ႉၼႂ်းၸႂ်လႃႈ သူဝႃႈ သူဝႃႈၼေႃႈ။ ဝၼ်းၼႆႉ ပီသၢင်ႇပယွၵ်ႇၵွၼ်ႇ လုၵ်ႈၵေႃႉမိူင်းၵၢင် ၶၢၼ်တႂ်ႈမိူင်းၵူၼ်း ပႆသွၼ်လုၵ်ႈၵူပ်ႉမႆႉ မႆႉသိူင်ႇ ပျႃႇတၢင်းဝၢင်းသွင်ၸႂ်ဢေႃႈ။ ၵႆႇတႄႉ ၵႆႇတႄႉ ႁိုဝ်ၵႆႇတႄႉၼႆႉ တေသၢင်ႈႁဵတ်းၼႃႇ ၸိူင်ႉႁိုဝ်လႃႇၼေႃႈ ႁႂ်ႈပေႃးလႆႈပဵၼ် ၵေႃႉၵၢင်ဢလၢင်း ၵွင်ၼွၼ်းၼွၼ်းၼွၼ်း။ ပဵၼ်ၼႆယဝ်ႉၼႃႇ ပဵၼ်ၼႆယဝ်ႉၼႃႇ ဢမဵဝ်းမဵတ်ႉတႃႇ ပႃးၽၢႆႇၼိုင်ႈဢႃႈ ဢေႃႈ မဵတ်ႉတႃႇၼႆႉ ဢမ်ႇမႃး ၶိူင်ႈသင်ပႄႉယိၼ်းၼႃႇ ယၢမ်ႈဢဝ်ဝႆႉၵၼ်ၼႃႇၵွၼ်ႇ။ ဢွၼ်ၼႆႉ ဢွၼ်ၼႆႉ ၵွၼ်ႇၼႃႇ တေမၢင်ပွၵ်ႈ တၢင်းၵူၼ်း တၢင်းၵူၼ်း တၢင်းၶႆႈ တီႈၼႆႈ ၸေႃႇသွၼ် ဢဝ်ဝႆႉႁၢင်ႈ ၵေႃႉၵူၼ်းၼႃႇလဵဝ် ဢဝ်ဝႆႉႁၢင်ႈ ၵေႃႉၵူၼ်းၼႃႇလဵဝ် တီႈၼႆႈ ၼႆႈၼေႃႈ။ မိူဝ်ႈလဵဝ် လုၵ်ႈယိင်းႁၵ်ႉၵဝ်ၸဝ်ႈၼႆႉ ႁၢႆၵႂႃႇၼႂ်းႁၢင်ႈၼႂ်းႁေႃၸိူင်ႉၼႆ မၼ်းၵႂႃႇတၢင်းလႂ် ပႆတၢင်းလႂ် သူဢမ်ႇလႆႈႁူႉႁၼ်ထိုင်ႁႃႉ။ ဢမ်ႇလႆႈႁူႉႁၼ်ထိုင်တီႈၶႃႈၼေႃႈ။ ၽွင်းမိူင်းလူင်ၼႃႇ ဢမ်ႇလႆႈႁူႉႁၼ်ထိုင်ႁႃႉ။ ဢေႃႈ တီႈၶႃႈၼေႃႈ ၶႃႈႁဝ်းၵူဝ်ယမ်ၼပ်ႉထိုဝ်လူင်လၢင်သေ ယွၼ်းတၢင်ႇလဝ်ႈတီႈၶႃႈၼေႃႈ။ ၶႃႈႁဝ်းလွမ်ထၢင်ႇတႄႉ ၸွမ်းၼင်ႇဢၢႆႈလဵင်ႉပႄႉဢၼ်ဝႃႈၼၼ်ႉ လၵ်ႉဢဝ်ၸဝ်ႈၼၢင်းဢွၼ်ႇႁဝ်းၵႂႃႇၶႃႈယူႇၼေႃႈ။ ႁိူဝ်ႉ ပႄႉသႅၼ်မီး ၵွပ်ႈသင် ၽွင်းမိူင်းလူင် တၢင်ႇလဝ်ႈလၢတ်ႈလႆႈၸိူင်ႉၼႆလႃႇ။ ဢေႃႈ ၵွပ်ႈသင်ၶႃႈလၢႆ မိူဝ်ႈဝႃးဢၢႆႈလဵင်ႉပႄႉၼႆႉ လၵ်ႉဢဝ်မေႃႈဝၢၼ်ႇတၢင်းၵိၼ်လႄႈမႃႉ ဢွၵ်ႇၵႂႃႇတီႈႁိူၼ်းၶဝ် ၶဝ်မိူဝ်ႈဝႃးၶမ်ႈၶႃႈဢေႃႈ။ သမ်ႉထႅင်ႈ ၸွမ်းၼင်ႇလုၵ်ႈယိင်းၸဝ်ႈႁဝ်းၵေႃႈ ႁၢႆၵႂႃႇၶမ်ႈဝႃးသေလႄႈ ၸင်ႇလႆႈထၢင်ႇဢၢႆႈလဵင်ႉပႄႉလၵ်ႉဢဝ်ၵႂႃႇတီႈၶႃႈၼေႃႈ။ ဢေႃႈ ၵဝ်ၵၼ်ႉလဵင်ႉလူလုမ်းလႃးမၼ်း ယႂ်ႇမႃးၼႂ်းႁၢင်ႈၼႂ်းႁေႃၸိူင်ႉၼႆ မိူဝ်ႈလဵဝ် မၼ်းပေႉႁႅၼ်းလႆႈ ဢဝ်ၶီႈတႃးၼႃႈၵဝ်ၸဝ်ႈ ပေႃးပဵၼ်တၢၼ်ႇၼႆလႃႇ။ ပေႃးၶၢဝ်ႇဝၢၼ်ႈၵူၼ်းမိူင်းၶဝ် ႁူႉၸွမ်းႁၼ်ထိုင်ၵႂႃႇ တေၶႃႈၸိုဝ်ႈၵဝ် ပဵၼ်တၢၼ်ႇႁိုဝ်။ ပေႉမႃးလီဢၢႆၼႃႈဢၢႆတႃ ၶုၼ်ႁေႃၶမ်း မိူင်းသင်ႇၶႃႇၼၵ်ႉၵူဝ်ႇၶဝ်ၵေႃႈ ဢမ်ႇႁူႉယဝ်ႉ။ ပေႃးပဵၼ်ၼႆ မၼ်းၼၢင်းၼႆႉ ဝႆႉတီႈသုင်ဢမ်ႇၶႂ်ႈယူႇ ၶႂ်ႈတိူၼ်းတီႈၼိူဝ်လိၼ်ၼႆၵေႃႈ ပွႆႇဝႆႉၸိူင်ႉၼင်ႇမူၼင်ႇမႃ တႄႇဢဝ်ဝၼ်းမိူဝ်ႈၼႆႉၵႂႃႇ ယႃႇပေႁႂ်ႈမၼ်းမႃးၵွင်ႉမႃးၵၢႆ တီႈၼႂ်းႁၢင်ႈၼႂ်းႁေႃၵဝ်ၼႆႉသေလႃႈ။ ၼႆႉပဵၼ်ၶေႃႈပူင် တၢင်းၼၵ်းၵဝ်ၸဝ်ႈယဝ်ႉ။ ပႃႈမီးတၢင်းၽိတ်းႁၢင်ႈလႄႈ ဢဝ်ပႃမႃးၶင်ၶွင်ႈၼႆႉ။ လုၵ်ႈၸၢႆးပႃႈဢၢႆႈလဵင်ႉပႄႉၼႆႉ လၵ်ႉဢဝ်ၶူဝ်းတီႈႁိူၼ်းႁဝ်းၵႂႃႇသေဢမ်ႇၵႃး ပႆလၵ်ႉပႃးတူႉၶႃႈၼႆႉ ဢမ်ႇၸႂ်ႈတၢင်းၽိတ်းၶိုၼ်းလုၵ်ႈႁႃႉ။ ၸၢႆးပႃႈၼႆႉ ဢမ်ႇႁဵတ်းၸိူင်ႉၼႆယူႇ။ ႁဵတ်းၵေႃႈ ပႃးၵႂႃႇၼႃႇ။ ၵဝ်ၼႆႉ သမ်ႉတၢင်ႇလႆႈလႃႇၼႆႉ။ လႃႇၼႆလႃႇ။ ၵဵင်းသွင်ၶႃၼေႃႈ မၼ်းတၢၼ်ႇႁၼ်မိူဝ်ႈလႂ် မၼ်းၸိုဝ်ႈၵဵင်းသၢမ်ၶႃၼႆႉၵေႃႈ တင်ႈလႆႈလႃႇ။ ႁဵတ်းလၢႆတီႈလႂ်။ ဢဝ် ၵၢၵ်ႇၵဝ်ၼႆႉ ႁိုဝ် ၵၢၵ်ႇၵဝ်ၵွင်ၼႆႉ။ ၵၢၵ်ႇၵဝ်ၼႆႉ။ ဢဝ် ၵၢၵ်ႇၵဝ်ၼႆႉ။ ဢဝ် ၵၢၵ်ႇၵဝ်ၼႆႉ။ ႁိုဝ် ၵၢၵ်ႇၵဝ်ၵွင်ၼႆႉ။ ၶုၼ်ၵႂႃႇႁႃတၢင်းလႂ်ယူႇ ၵၢၵ်ႇၼႆႉ ပဵၼ်ဝႃႈဝႆႉၼႆႉ။ ဢေႃႈ ၵဝ်ၵေႃႈ ပဵၼ်သဵင်လႄႈ။ ၶုၼ်ၼႆႉ ပိူဝ်ႈပဵၼ်ႁႂ်ႈလၢႆလၢႆဢေႃႈ။ ပိူၼ်ႈႁဵတ်းႁိုဝ်ၵွၵ်းၼႆႉ ငိုၼ်းမၼ်းမီးၵႃႈလႂ် ၶႂ်ႈၵႆၼႆႉၵေႃႈ။ ၼႄႈ ၼႄႈ ပိူၼ်ႈႁဵတ်းၸိူင်ႉၼႆ ၼႄႈ ၼႄႈ ၼႄႈ။ ၵတ်ႉၵႃႈၵွမ်ႇပဵၼ်ၼိုင်ႈၶိုၼ်ႈလႆႈၵႂႃႇလႃႈမေႃႈ။ သူလႄႈႁဝ်းပဵၼ်ၽူဝ်မေးၵၼ်ၼၼ်ႉၼႃႇ။ ၵမ်ႇသိုဝ်ႈမီးမႃး။ သူတွင်းၵႂၢမ်းသူႁႃႉ။ သင်။ ပေႃးသူလၢတ်ႈတေႃႇႁဝ်းၵႂၢမ်းသၢမ်ၶေႃႈ သူတေၵဵမ်းပဵၼ်မေးႁဝ်းၼႆႁိုဝ်လႃႇ။ ပွၵ်ႈၵမ်းၼိုင်ႈ သူၸႂ်ႉႁဝ်းႁဵတ်းၵဵင်းသၢမ်ၶႃ။ ပွၵ်ႈၵမ်းသွင် သူလၢတ်ႈၼႄလွင်ႈၵၢၵ်ႇၼဵပ်ႇဢႅဝ်ႁဝ်းဝႆႉ။ ပွၵ်ႈၵမ်းသၢမ် သူၼႄငိုၼ်ႈၶႆႇၵႆႇပၢႆ ၵွၵ်းပႃးၵွၵ်းႁူဝ်ႁဝ်းသေၵွၼ်ႇ။ တဵမ်ယဝ်ႉၼႃႇ ၵႂၢမ်းသၢမ်ၶေႃႈၵမ်းၼႆႉ သူပဵၼ်မေးႁဝ်းယဝ်ႉ။ ႁဵတ်းၵေႃႈႁဵတ်း ၼႆႉၵေႃႈၼႆႉ ၵမ်းၼႃႈသူ။ သူၵိၼ်ၼမ်ႉသိုဝ်ႈ။ သူပႂ်ႉၵႆႉတႆႈႁဝ်းမႃးၼႆႉၵမ်းၼိုင်ႈၼႃႈ။ ၼမ်ႉႁၵ်ႉၵေႃႈမူတ်းၵႂႃႇ၊ ႁဝ်းတေၵႂႃႇတဵၵ်းၼမ်ႉၵႂႃႇ ႁဝ်းတေၸွမ်းတၢင်း။ ၵူၺ်းၸိုင်ၼေႃႈ။ ဢေႃႈ လီၶႃႈ။ ၼၼ်ႉပဵၼ်ၽီပဵၼ်ၵူၼ်းၼႃႇ၊ ၵႂႃႇတူၺ်းလူး။ ပေႃးပဵၼ်ၵူၼ်း ႁွင်ႉမႃးတီႈၼႆႈလဵဝ်။ ဢေႃႈ လီၶႃႈၼေႃႈ။ ႁိုဝ် ၼၢင်းယိင်းသင်ပေႉမႃးႁၢင်ႈလီပဵၼ်တၢၼ်ႇၼႆႉ ပေႃးတၢၼ်ႇၼၢင်းၽီဢဝ် သင်မိူဝ်ႈလႆႈပဵၼ်ၼၢင်းၶၢင်းႁူဝ်ၵဝ်ၸဝ်ႈ တေလီတၢၼ်ႇၵူႈၼႆႉ။ မိူဝ်ႈလဵဝ် ဢၼ်ၼၢင်းၽႅဝ်မႃးၼႆႉ ပဵၼ်ၶွပ်ႇလႅၼ်လိၼ်ၽွင်းငမ်းႁဝ်းၸဝ်ႈ မိူဝ်ႈၼႆႉ ၶုၼ်ႁေႃၶမ်းမိူင်းၵေႃးသၼ်ႇတီႇဢိူဝ်ႈ။ ႁဝ်းတေႁွင်ႉၼၢင်းမိူဝ်းၼႂ်းႁၢင်ႈၼႂ်းႁေႃသေ ႁဝ်းတေဢဝ်ၼၢင်းမိူဝ်းႁဵတ်းၼၢင်းၸုၼ်ႇမိူင်းႁဝ်းဢိူဝ်ႈ။ ၼေႃႈတီႈၶႃႈၸဝ်ႈ ၶႃႈၼၢင်းဢမ်ႇၸႂ်ႈၵူၼ်းလွတ်ႈလႅဝ်းၶႃႈ။ ၶႃႈၼၢင်းမီးၸဝ်ႈမီးၽူဝ်ၶႃႈ။ ဢၼ်ၼႆႉပဵၼ်ၽႂ်ၼႆႉ။ ၼေႃႈတီႈၶႃႈ ၵူၼ်းၼႆႉၶႃႈ ယႃႇပဵၼ်ၽူဝ်ၶႃႈၼႃႈ။ ၸႂ်ႈဝႃႈၼႆ ၶိုဝ်းသွင်ၵေႃႉပဵၼ်ၽူဝ်မႄႈၵၼ်။ ၼေႃႈတီႈၶႃႈ ၸႂ်ႈတီႈၶႃႈၼေႃႈ။ လဵဝ် ၶႂ်ႈပဵၼ်ၽႂ်ပဵၼ် ၶႂ်ႈပဵၼ်သင်ၵၼ်ပဵၼ် ယွၼ်ႉပိူဝ်ႈဝႃႈ သူၽႅဝ်မႃးၼႂ်းၶွပ်ႇလိၼ်ၽွင်းငမ်းႁဝ်းၸဝ်ႈလႄႈ ဢၼ်ၼၢင်းၼႆႉတႄႉ ႁဝ်းၸဝ်ႈတေႁွင်ႉမိူဝ်းၼႂ်းႁၢင်ႈၼႂ်းႁေႃ ဢမ်ႇႁၢင်ႈယဝ်ႉ။ ပေႃးမႂ်းသမ်ႉဝႃႈ မႂ်းပဵၼ်ၽူဝ်မၼ်းၼၢင်းၵေႃႈ ၼႂ်းၵႄႈ 7 ဝၼ်းၼႆႉ မႂ်းတၵ်းတေလႆႈၵႂႃႇႁႃမေႃၵႃႈသၢဝ်းတီႈမႃးသၢၵ်ႈၵဝ်ၸဝ်ႈ။ ပေႃးမႂ်းလႆႈမႃးယူႇတႄႉ မေးမႂ်းၵေႃႈ တၵ်းတေပဵၼ်မေးမႂ်းၶိုၼ်းယူႇ။ ပေႃးဝႃႈမႂ်းဢမ်ႇလႆႈမႃးတႄႉ မိူၼ်ၼင်ႇ ၶေႃႈပူင်ၼၵ်းၵဝ်ၸဝ်ႈယဝ်ႉ။ ပႃႇႁဝ်း။ ပီႈဢိူၺ်း ၸႂ်ႈၵႂႃႇႁႃမွၵ်ႇ ဢၼ်ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ၸႂ်ႉၼၼ်ႉၼႃႇ ပီႈၼႃႇ။ ႁဝ်းၶႃႈသူႇမႃးတၢၼ်ႇႁိုဝ်ၼႆၵေႃႈ ႁွတ်ႈထိုင်ၶၢဝ်းယၢမ်း တႃႇတေၼိူင်းမၼ်းယဝ်ႉ။ ၼွင်ႉပီႈ ယႃႇပေမႆႈၸႂ်၊ ပီႈတေၵႂႃႇႁႃမႃးပၼ်ႁႂ်ႈလႆႈလႄႈ။ သင်ဝႃႈပီႈဢမ်ႇလႆႈမႃး ပေႃးၼႆၸိုင် လႄႈ ၸၢတ်ႈပၢၼ်ၼႆႉ ႁဝ်းပီႈၼွင်ႉ တေလႆႈၽၢတ်ႇလိပ်းၵၼ်ၼႃႇ ပီႈဢိူၺ်း။ ၼွင်ႉ ပီႈ ပီႈ ၼွင်ႉပီႈ ယႃႇပေမႆႈၸႂ်၊ ပီႈတေၵႂႃႇႁႃမႃးပၼ် ႁႂ်ႈမၼ်းလႆႈလႄႈ။ ၼွင်ႉ ၼွင်ႉ ၼွင်ႉ။ ၵုသူဝ်ႇတၢင်းလီ မီးယႂ်ႇမီးၼမ်တီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် ၼႂ်း 31 ၽုင်ႇၽႃႉ ဝေႇၼေႇယသတ်ႉတဝႃႇ တင်းလူင်တင်းလၢႆ ပႃႇၸိယမ ဢမျႃႉ ဢမျႃႉ ဢမျႃႉ။ တၵႃႇၸၢႆးဢွၼ်ႇ လုၵ်ႉလႂ်မႃး တေၵႂႃႇတၢင်းလႂ် ပေႃးႁွတ်ႈမႃးၽႅဝ်တီႈႁဝ်း ၸဝ်ႈယႃႇသေႇၼႆႉ။ ဢေႃႈၶႃႈ ၸဝ်ႈပေႃႈယႃႇသေႇၶႃႈ၊ ၶုၼ်ႁေႃၶမ်းလူင် မိူင်းၵေႃးၸမ်ႇပီႇ ၸႂ်ႉၶႃႈႁဝ်းမႃးႁႃမွၵ်ႇ ဢသႃႇဝတီႇၼၼ်ႉၶႃႈဢေႃႈ။ ပေႃးဝႃႈ ၸဝ်ႈပေႃႈယႃႇသေႇႁဝ်း ႁူႉတီႈမီးမွၵ်ႇ ဢသႃႇဝတီႇၼၼ်ႉၸိုင် ၶႅၼ်းတေႃႈလၢတ်ႈပၼ်ၶႃႈသေၵမ်းၶႃႈ။ ဢိူဝ်ႈ ၵဝ်ၸဝ်ႈတႄႉဢမ်ႇႁူႉ၊ ပေႃးတၵႃႇၸၢႆးဢွၼ်ႇ ၵႂႃႇတၢင်းႁွင်ႇၼႆႉ သိုဝ်ႈသိုဝ်ႈ ပေႃးၼႆ တေၵႂႃႇၺႃးၸဝ်ႈယႃႇသေႇ လူင်ပႃးၼိုင်ႈ ၵႂႃႇထၢမ်တူၺ်းတီႈမၼ်းလႄႈ။ ဢေႃႈ ၸူမ်းၶႃႈ ၸဝ်ႈပေႃႈယႃႇသေႇၶႃႈ။ ဢိူဝ်ႈ လွင်ႈၼင်ႇတၵႃႇၸၢႆးဢွၼ်ႇၽႅဝ်မႃးၼႆႉ မီးလွင်ႈယၢပ်ႇၽိုတ်ႇသေလွင်ႈသေလွင်ႈသေ ၸင်ႇၽႅဝ်မႃးမိူဝ်ႈ။ ၸႂ်ႈၶႃႈ ၸဝ်ႈပေႃႈယႃႇသေႇၶႃႈ၊ ၶႃႈမႃးႁႃမွၵ်ႇဢသႃႇဝတီႇ ဢၼ်ဝႃႈၼၼ်ႉၶႃႈ။ မွၵ်ႇဢသႃႇဝတီႇ ဢၼ်ဝႃႈၼၼ်ႉ မၼ်းပဵၼ်မွၵ်ႇမိူင်းၽီဢိူဝ်ႈ ၸၢႆးဢွၼ်ႇ။ တႃႇတေလႆႈမွၵ်ႇဢသႃႇဝတီႇ ဢၼ်ဝႃႈၼၼ်ႉ မၼ်းယၢပ်ႇဢိူဝ်ႈ။ ၵူၺ်းၵႃႈ ၸၢႆးဢွၼ်ႇ လူဝ်ႇၵႂႃႇထၢမ်တူၺ်း တီႈၸဝ်ႈယႃႇသေႇလူင် ဢၼ်ယူႇၼႂ်းထိူၼ်ႇၽႃႉသၢမ်ႁဵင် တၢင်းၼႃႈဝၼ်းဢွၵ်ႇၼၼ်ႉဢိူဝ်ႈ။ ဢေႃႈ ဢၼ်ၽူဝ်ႁၵ်ႉဢွၼ်ႇၵဝ်ၼၼ်ႉ ၵႂႃႇႁႃမွၵ်ႇဢသႃႇဝတီႇၼႆႉ တေလႆႈမႃးႁိုဝ် ဢမ်ႇလႆႈမႃးႁိုဝ်ၵေႃႈ ဢမ်ႇႁူႉယဝ်ႉ။ ယွၼ်းသူး ႁႂ်ႈဢဝ်မႃးငၢႆႈငၢႆႈလီလီသေၵမ်းၶႃႈ။ မွၵ်ႇဢသႃႇဝတီႇ ဢၼ်ဝႃႈၼၼ်ႉ ၵူၼ်းႁဝ်းၼိုင်ႈၵေႃႉၼႆႉ ပေႃးဢမ်ႇမီးၵၢမ်ႇမီးမုၼ် ပေႃးဢမ်ႇမီးတႃႇၼသီႇလမႃး လၢႆၸၢတ်ႈလၢႆပၢၼ်ၼႆ တႃႇတေဢဝ်လႆႈမၼ်းဢမ်ႇငၢႆႈ။ မွၵ်ႇၼႆႉ မၼ်းပဵၼ်မွၵ်ႇဢၼ်မီးၼႂ်းမိူင်းၽီလႄႈ ပေႃးဝႃႈၶုၼ်ၽီၼၢင်းၽီၶဝ်ဢမ်ႇဢဝ်ပၼ်ၼႆ မၼ်းဢမ်ႇလႆႈ။ ၸဝ်ႈပူႇယသီးႁဝ်းၶႃႈ၊ ပေႃးဝႃႈဢမ်ႇလႆႈမွၵ်ႇဢသႃႇဝတီႇၼႆႉၼႆ ပုၼ်ႈတႃႇႁဝ်းသွင်ၵေႃႉၽူဝ်မေးတႄႉ ပဵၼ်လွင်ႈယၢပ်ႇၽိုတ်ႇၶၢၼ်ၸႂ်တႄႉၶႃႈယဝ်ႉ။ လွင်ႈၼႆႉ ယႃႇမႆႈၸႂ်ယဝ်ႉတၵႃႇဢွၼ်ႇ။ ၽၢႆႇပုၼ်ႉၼႆႉ မီးဝႆႉၼွင်လုၵ်ႈၼိုင်ႈဢေႃႈ။ တီႈၼွင်ၼႆႉ 7 ဝၼ်းၼိုင်ႈပွၵ်ႈၼိုင်ႈပွၵ်ႈ ၼၢင်းၽီလွႆငိုၼ်း ၸဵတ်းၼၢင်းၶဝ် ၵႆႉမႃးဢၢပ်ႇၼမ်ႉသေႇသေႇဢေႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းၶဝ်မႃးဢၢပ်ႇၼမ်ႉယဝ်ႉဢေႃႈ။ တၵႃႇဢွၼ်ႇ ၵႂႃႇပႂ်ႉယွၼ်းဢဝ်တီႈၶဝ်လႄႈ။ ႁူဝ်း ၶူးၽႂ်မႃးဢဝ်ၵႂႃႇၼႃႇၼႆႉ။ ၶူးၽႂ်မႃးဢဝ်ၵႂႃႇ ၶူးမႃးတူၺ်းလူး။ မႃးၵႂႃႇလႄႈ တူၺ်းၼႃႇ။ ပဵၼ်မႃးတူၺ်းလူး မႃးလႄႈ။ မႃးၵႆႈႁဝ်းဢမ်ႇလွၼ်ႉဝႆႉၵႃႈၼႆႈႁိုဝ်လႃႇ။ ၶူးပွင်ႇတွၼ်ႈပဵၼ်ၸိူင်ႉၼႆသေပွၵ်ႈၶႃႈလူး။ ပေႃးမီးၶေႃးၽီႁဝ်းၼႆႉ တေႁဵတ်းႁိုဝ်ၶိုၼ်းၶိုၼ်ႈမိူဝ်းမိူင်းၽီႁဝ်းလႃႇ။ ႁႃး ပဵၼ်ၵူၼ်းႁိုဝ်လႃႇ။ ပဵၼ်ၵူၼ်းႁိုဝ်လႃႇ။ ၶေႃးႁဝ်းၼႆႉ သူဢဝ်ဝႆႉယဝ်ႉ ဢဝ်မႃးလႄႈ။ ဢိူဝ်ႈ တေပၼ်ယူႇ။ မိူဝ်ႈလဵဝ်ၼႆႉ ပေႃးသူဢဝ်ၶေႃးဢၼ်မီးၼႂ်းမိူင်းၽီသူဢၼ်ၼိုင်ႈ မႃးပၼ်ၵဝ်တႄႉ ၵဝ်တေပၼ်ၵႂႃႇ။ ၶေႃးဢီႈသင်လႃႇ။ မွၵ်ႇဢသႃႇဝတီႇ မွၵ်ႇမိူင်းၽီသူဢိူဝ်ႈ။ မွၵ်ႇမိူင်းၽီႁဝ်း။ ပေႃးဢမ်ႇၼုင်ႈၶူဝ်းၼၢင်းၽီႁဝ်းမိူဝ်းဢဝ် မၼ်းႁိုဝ်လႆႈလႃႇ။ ပေႃးၼႆ ႁဝ်းတေပၼ်ၶူဝ်းၼၢင်းၽီသူႁူၵ်းၼၢင်းၵူၺ်း။ ၼၢင်းလိုၼ်းတႄႉ တေလႆႈယူႇၸွမ်းႁဝ်းဝႆႉတီႈၼႆႈ။ မိူဝ်ႈလႂ်သူလႆႈမွၵ်ႇဢသႃႇဝတီႇမႃးပၼ်ႁဝ်း ႁဝ်းၸင်ႇတေပွႆႇၶိုၼ်းမိူဝ်းဢိူဝ်ႈ။ လီယဝ်ႉ။ ဝၼ်းၼၼ်ႉၵေႃႈ ႁႂ်ႈမၼ်းမိူၼ်ၼင်ႇၶေႃႈၵႂၢမ်းမၼ်ႈၵႅၼ်ႇ ဢၼ်ႁဝ်းလၢတ်ႈၵၼ်ဝႆႉၼႆလႄႈ။ ၼွင်ႉဢိူၺ်းၼေႃႈ။ ၶႃႈပီႈဢိူၺ်း။ ယႃႇပေမႆႈၸႂ်ၼႃႈၼွင်ႉဢိူၺ်း။ ပီႈၶဝ်တင်းသဵင်ႈ တေၵႂႃႇဢဝ်မႃးပၼ် ႁႂ်ႈမၼ်းလႆႈလႄႈၼႃႈၼွင်ႉဢိူၺ်း။ မွၵ်ႇမိူင်းၽီ မွၵ်ႇဢသႃႇဝတီႇ ဢၼ်ဝႃႈၼႆႉ မၼ်းဢမ်ႇမီးၼႂ်းမိူင်းၽီႁဝ်းၼႆႉ။ ၵူၺ်းၼႃႇ ၸၢႆးဢွၼ်ႇဢၼ်လႆႈမႃးယွၼ်း မွၵ်ႇဢသႃႇဝတီႇၼႆႉ မိူဝ်ႈၸၢတ်ႈၵွၼ်ႇ မၼ်းလႆႈထၢတ်ႈထႅမ်ပႃႇရမီႇမႃး လၢႆၸၢတ်ႈလၢႆပၢၼ်ယဝ်ႉလႄႈ ၸၢတ်ႈၼႆႉ မၼ်းၸင်ႇပဵၼ်ဢလွင်းဢိူဝ်ႈ။ ၼႆႉပဵၼ်ၵွင်ပႅင်မိူင်း ၵွင်သၢႆၸႂ်ဢိူဝ်ႈ။ ၵွင်ၼႆႉ သိုပ်ႇပုတ်ႈၵၼ်သိမ်းမႃး ပၢၼ်သိုပ်ႇပၢၼ် သမ်ႉပေႃးဢမ်ႇႁူႉလၢႆပီမိူင်းယဝ်ႉ။ ဢလွင်းၼႆႉ မၼ်းပဵၼ်ၸဝ်ႈၵွင်သၢႆၸႂ်ၼႆႉဢိူဝ်ႈ။ ပေႃးဢဝ်ၵွင်ပႅင်မိူင်းၼႆႉ ၵႂႃႇပၼ်တင်းမွၵ်ႇဢသႃႇဝတီႇၼႆ ၸွင်ႇမၼ်းတေၽွမ်ႉႁိုဝ်လႃႇ ၶုၼ်ၽီႁဝ်းၶႃႈ။ ၽွမ်ႉဢိူဝ်ႈ။ ၵွပ်ႈသင်ၼႆ ၵွင်ၼႆႉ ပေႃးၸဝ်ႈၸႅတ်ႈၸၢင်ႇမၼ်းႁႂ်ႈၼႆ ၼင်ႇၵႃႈၵၢင်ၸႂ်မၼ်း ၶႂ်ႈလႆႈၶႂ်ႈပဵၼ်ၼၼ်ႉ ပဵၼ်လႆႈတင်းသဵင်ႈယဝ်ႉ။ တေပဵၼ် ပဵၼ်ၵေႃႈဢမ်ႇႁူႉယဝ်ႉ။ ပေႃးဢမ်ႇလႆႈမွၵ်ႇဢသႃႇဝတီႇမႃးၼႆ တေႁဵတ်းႁိုဝ်။ ဢမ်ႇလႆႈမႃးႁိုဝ်ၵေႃႈပဵၼ်။ မွၵ်ႇဢသႃႇဝတီႇၼႆႉ မၼ်းပဵၼ်မွၵ်ႇမိူင်းၽီသူ။ ပီႈၼၢင်းသူႁူၵ်းၼၢင်းၼႆႉတႄႉ တေလႆႈမႃးၵႂႃႇ။ လႂ်လႃႇ မွၵ်ႇဢသႃႇဝတီႇ ဢၼ်ၼၢင်းၶဝ်ၵႂႃႇမႃးပၼ်ႁဝ်းၼၼ်ႉ။ မွၵ်ႇဢသႃႇဝတီႇတႄႉ ဢမ်ႇလႆႈမႃး။ ပုၼ်ႈၼႆ သူတေႁဵတ်းႁိုဝ်။ ယႃႇပေမႆႈၸႂ်ၶႃႈ ၸဝ်ႈၸၢႆးဢွၼ်ႇ။ ၼႆႉ ႁဝ်းၶႃႈလႆႈမႃး ၵွင်သၢႆၸႂ် ၵွင်ပဵင်းမိူင်းၼႆႉ မႃးပၼ်ၶႃႈဢေႃႈ။ ၵွင်ၼႆႉၵေႃႈ တေႁဵတ်းသင်လႃႇ။ ဢေႃႈ ၵွင်ၼႆႉ ၼင်ႇၵၢင်ၸႂ်ၸဝ်ႈၸၢႆးဢွၼ်ႇ ၶႂ်ႈလႆႈၶႂ်ႈပဵၼ် ယွၼ်းသူးသေႁႂ်ႈ ဢဝ်လႆႈသဵင်ႈသဵင်ႈၶႃႈဢေႃႈ။ မွၵ်ႇဢသႃႇဝတီႇ မႃးလူး။ မိူဝ်ႈလႂ်သေဢမ်ႇဝႃႈ ပေႃးၸဝ်ႈၸၢႆးႁဝ်းလူဝ်ႇ ႁဝ်းၸိၼ်းၼၢင်းၵေႃႈ ႁႂ်ႈၵွင်သွင်ၵမ်းသေ ႁွင်ႉၵူၺ်းၶႃႈလႃႈ။ ၶႃႈၼၢင်းၶဝ် တေမႃးယူႇၶႃႈဢေႃႈ။ ၼင်ႇၵၢင်ၸႂ်ၸဝ်ႈၸၢႆးဢွၼ်ႇႁဝ်း ၶႂ်ႈလႆႈၶႂ်ႈပဵၼ်ၼၼ်ႉ တဵမ်ထူၼ်ႈယဝ်ႉလႄႈ ႁဝ်းၼၢင်းတင်းသဵင်ႈ တေယွၼ်းမိူဝ်းၵွၼ်ႇၶႃႈ။ မီးတၢင်းလူဝ်ႇသင်ထႅင်ႈၶႃႈ ၸဝ်ႈၸၢႆးဢွၼ်ႇ။ မီးသင်ၼင်ႇၵဝ်ႇ သူတေမႃးတႄႉ မႃးတႄႉၼႆ ၵဝ်ၶႂ်ႈၽွင်ႈၸၢမ်းတူၺ်းၵူၺ်းၼၼ်ႉ။ ၸဝ်ႈပီႈဢဝ်ၼၢင်းမႃးယူႇၼႂ်းႁၢင်ႈၼႂ်းႁေႃၼႆႉ ဢမ်ႇၵျေႃႇႁႃႉ ဢမ်ႇသိူဝ်းႁႃႉၼၢင်း။ ဢေႃႈ သိူဝ်းၸိူင်ႉၼၼ်ၶႃႈ ၸဝ်ႈပီႈ။ ၵူၺ်းၼႃႇ ၼၢင်းၸင်ႇလူဝ်ႇမႆႈၸႂ်သင်။ ၸဝ်ႈပီႈတင်းမီးတင်းပေႃႉ ဢၼ်ၼၢင်းၶႂ်ႈလႆႈၶႂ်ႈပဵၼ်ၼၼ်ႉ လၢတ်ႈလႄႈၼၢင်းဢိူၺ်း။ မိူဝ်ႈလဵဝ်ၼႆႉ ၸဝ်ႈပီႈပေႃးဝႆႉၼၢင်းမိူၼ်ၼင်ႇ ၼၢင်းၸုမ်ႇၸဝ်ႈမိူင်းလူင်တင်းပေႃႉ။ ဢမ်ႇမီးသိၼ်ၵေႃႈ ပီႈမီးၵႂၢမ်းမၼ်ႈယူႇ ၸွမ်းၼင်ႇ ၶေႃႈပူင်ၸဝ်ႈပီႈမီးဝႆႉၼၼ်ႉ တင်းပႆႇထိုင်မိူဝ်ႈဝၼ်းမၼ်း။ မႂ်းတင်းတိုၵ်ႉမုင်ႈမွင်းဢၢႆၼၼ်ႉၼေႃႈႁႃႉ။ မိူဝ်ႈလႂ်ၵေႃႈ မၼ်းတိုၼ်းတေဢမ်ႇမႃးလႆႈဢႃႈ။ ဢေႃႈ တၵႃႇၸၢႆးဢွၼ်ႇ ၶိုၼ်းမႃးႁႃႉ။ ဢေႃႈ။ လွင်ႈတၵႃႇၸၢႆးဢွၼ်ႇလူႇၼၼ်ႉ ၵဵမ်ၶိုၼ်ႈမႃးယူႇႁိုဝ်။ ဢေႃႈ တီႈၶႃႈ ၸဝ်ႈပူႇယႃႇသီႇၶႃႈ။ မွၵ်ႇဢသႃႇဝတီႇတႄႉ ဢမ်ႇလႆႈမႃးၶႃႈ။ လႆႈၵွင်ၼႆႉမႃးၵူၺ်းၶႃႈ။ ဢေႃႈ ၼႆႉပဵၼ်ၵွင်သၢႆၸႂ်လူင်ၼႆႉ။ ၵေႃႉဢၼ်ထုၵ်ႇလႆႈၵွင်လုၵ်ႈၼႆႉတႄႉ မၼ်းပဵၼ်ၵူၼ်းဢၼ်မီးၵုသူဝ်ႇၵၢမ်ႇလီတႄႉတႄႉဢိူဝ်ႈၼႆ။ ၶူဝ်းဢၼ်မီးတီႈၵဝ်ၼႆႉၵေႃႈ တိုၼ်းလီမႅင်ႇမၼ်းယဝ်ႉ။ ၵူၺ်းၼႃႇ ၵဝ်တေၸၢမ်းဢွၵ်းဢေႃလွင်ႈၵတ်ႉမၼ်းၵွၼ်ႇၵႂႃႇ။ ၶူဝ်းဢၼ်မီးတီႈၵဝ်ၼႆႉလႄႈ ၵွင်မႂ်း ပေႃးႁႂ်ႈလႅၵ်ႈၵၼ်ၸွင်ႇ မႂ်းတေၽွမ်ႉႁိုဝ်။ ၶူဝ်းၸဝ်ႈပူႇယႃႇသီႇ ပဵၼ်ၶူဝ်းသင်ၶႃႈလႃႇ။ ၶူဝ်းၵဝ်ၼႆႉတႄႉ ပဵၼ်ထူင်ၸၢင်ႈလၵ်းဢိူဝ်ႈ။ ဢၢႆႈထူင် မႃးလူး။ ၸၢႆးဢွၼ်ႇၼႆႉ ပၢႆးဝူၼ်ႉဢွၵ်းဢေႃမၼ်း လၵ်းလႅမ်တဵမ်ထူၼ်ႈတႄႉၼႃႇ။ ထူင်ၼႆႉၵေႃႈ ၶိုၵ်ႉၶမ်ႇၶႃႈၼၼ်ႉ တိုၼ်းတီႈလူင်ၼႆႉႁွႆး။ ၵဝ်ဝႃႈ ၸဝ်ႈပေႃႈယႃႇသီႇ ၸိုင်သင်ႇဝၼ်းၶႃႈလႄႈ ၶႃႈလႆႈၵွင်သၢႆၸႂ်ၼႆႉမႃး သေဢမ်ႇၵႃး ၸဝ်ႈပူႇယႃႇသီႇလူင်ႁဝ်း ပၢႆပၼ်မႃး ထူင်ၸၢင်ႈလၵ်းၼႆႉၵွၼ်ႇၶႃႈဢေႃႈ။ ၸဝ်ႈယႃႇသီႇလူင် ပၼ်တၵႃႇၸၢႆးဢွၼ်ႇမႃး ထူင်ၸၢင်ႈလၵ်းၼႆၼႄႇ ၵဝ်ၵေႃႈ တေပၼ်ၶူဝ်းဢၼ်ထိူၵ်ႈမႂ်းဢၼ်ၼိုင်ႈၵႂႃႇ။ ဢၢႆႈၸိူၵ်ႈ။ ပေႃးတၵႃႇၸၢႆးဢွၼ်ႇ ထူပ်းၶဵၼ်မႃးပေႃးၼႆ ၸိူၵ်ႈၼႆႉ တေၵႅတ်ႇၶႄႁႄႉၵင်ႈပၼ်ဢိူဝ်ႈ။ မွၵ်ႇဢသႃႇဝတီႇ ဢၼ်ဝႃႈၼႆႉ ၸွင်ႇမၼ်းလီၵွမ်ႇၸႂ်။ မိူဝ်ႈလဵဝ် ဢၼ်ၼႆႉတႄႉ တုၵ်ႉၶယၢပ်ႇၸႂ်မၼ်း ထူၼ်ႈၵႂႃႇ။ မိူဝ်ႈၽုၵ်ႈၼႆႉတႄႉ ၸွမ်းၼင်ႇႁဝ်းမၵ်းမၼ်ႈပၼ်ၵၼ်ဝႆႉ 7 ဝၼ်းၼၼ်ႉ ထိုင်မႃးလီလီယဝ်ႉ။ မွၵ်ႇဢသႃႇဝတီႇၼႆႉ မၼ်းၶႂ်ႈလႆႈမႃးၵေႃႈလီ ဢမ်ႇလႆႈမႃးၵေႃႈလီ ဢမ်ႇလူဝ်ႇပၼ်မၼ်းမႃးၵၢႆၼႂ်းႁၢင်ႈၼႂ်းႁေႃၵဝ်ၸဝ်ႈယဝ်ႉ။ ၽူႈတိုၵ်းလူင်။ ဢေႃႈ လီၶႃႈၼေႃႈ။ ပၢၵ်ႇပႂ်ႉတွၼ်ႈတၢင်းမၼ်းသေ ၽဵဝ်ႈသိမ်းဝႆႉၵမ်းလဵဝ်။ ၼႆႉပဵၼ်ၶေႃႈပူင်ၵႂၢမ်းၼၵ်းၵဝ်ၸဝ်ႈယဝ်ႉ။ ဢေႃႈ လီၶႃႈၼေႃႈ။ ၽွမ်ႉလႄႈ လီၶႃႈၼေႃႈ။ ၸွမ်းၼင်ႇတၵႃႇၸၢႆးဢွၼ်ႇလၢတ်ႈၼႆႉ မိူဝ်ႈၽုၵ်ႈၼႆႉ တဵမ် 7 ဝၼ်းယဝ်ႉဢိူဝ်ႈၼေႃႈ။ ၵူၼ်းႁဝ်းၼႆႉ ႁၼ်တူဝ်ဢမ်ႇႁၼ်ၸႂ်ၵူၺ်း တၵႃႇၸၢႆးဢွၼ်ႇ။ လွင်ႈၶႂ်ႈသင်ႇတႄႉ မီးတၢင်းၵတ်ႉၶႅၼ်ႇၵႃႈႁိုဝ်ၵေႃႈယဝ်ႉ မၢင်ပွၵ်ႈမၢင်လႂ် ပေႃးလိုမ်းၽၢင်ႉ ၸၢင်ႈသုမ်းသၢႆၸႂ်ဢိူဝ်ႈ။ ၼႂ်းၵႄႈၵူၼ်း ၸႂ်ဢမ်ႇသိုဝ်ႈတၢင်းၼမ်ၼႆႉ တၵႃႇၸၢႆးဢွၼ်ႇ လူဝ်ႇလႆႈၽၢင်ႉတႄႉတႄႉဢိူဝ်ႈ။ ဢေႃႈ ၶႃႈၼပ်ႉယမ်သေ တေယူႇၸွမ်းၼင်ႇၶေႃႈသင်ႇ ၸဝ်ႈယွတ်ႈသြႃႇသေသေၶႃႈဢေႃႈ။ ဢိူဝ်ႈ လီယဝ်ႉ လီယဝ်ႉ။ ႁိူဝ်ႉ ဢၼ်ၼႆႉပဵၼ်ၽွၼ်းၸၢင်ႈပေႃႉၼႆႉ လွင်ႈသင်သေဢမ်ႇဝႃႈ ၵေႃႉလီၵေႃႈ ၸွႆႈထႅမ်သေသေႁေ ၵေႃႉဢမ်ႇလီၵေႃႈ သွၼ်ၵႄႇမၼ်းၵႂႃႇလႄႈ။ ဢေႃႈ ၶွပ်ႈၸႂ်တၢင်ႇထိုင် ၸဝ်ႈယွတ်ႈသြႃႇတႄႉတႄႉၶႃႈဢေႃႈ။ ပီႈဢိူၺ်း ဢၼ်ႁဝ်းပီႈၼွင်ႉ မုင်ႈမွင်းမႃးၼႆႉ ဢၼ်တေဢွၵ်ႇမႃး ႁူႉၽုၵ်ႈၼႆႉ မိူၼ်ၼင်ႇၵၢင်ဝၼ်းလူင်သိပ်းလူင် မႆႈႁုပ်ႈႁူဝ်ၸႂ်ၼွင်ႉ ၼႃႇသေတႃႉ ပီႈ။ မိူဝ်ႈလဵဝ် ပီႈမီးယူႇလႂ် ပီႈယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ် ၸွင်ႇပီႈၶုၵ်းၸႂ်လႆႈၼွင်ႉတႄႉယူႇ။ ၶုၵ်းၸႂ်လႆႈၶႆႈၸႂ်ထိုင်သူတႄႉ မၼ်းပေႃးၶိုၼ်ႈပေႃးၼၢၼ်း ပီႈတေမိူဝ်းၶဝ်ႈသူလႄႈ ၼွင်ႉ။ ၶူဝ်းဢၼ်ၸဝ်ႈၶုၼ်ပီႈၼႆႉ ၸဝ်ႈယႃႇသေၶဝ်ႈၵၼ်ၸိူင်ႉၼႆ မီးတီႈပီႈတဵမ်ထူၼ်ႈၼၼ်ႉလႄႈ ၼွင်ႉပီႈယႃႇပေၶီၸႂ်မႆႈၸႂ်သင်။ တႃႇၶၢမ်ႇၵူၼ်းၶိုၼ်းၶၢမ်ႇၼႆႉသေ ဢွၼ်ထိုင်ၽူႈၼၼ်ႉ လႆႈမႃးႁိုဝ်ၸႂ်ၵဝ်တႄႉ။ ၸဝ်ႈၸၢႆးဢွၼ်ႇ မႃးလူၶႃႈ။ မိူဝ်ႈၼႆႉ ဢူၵ်းၸႂ်ၵဝ်လိူင်ႇၼႆႉၼႃႇ၊ ဢမ်ႇလိုမ်းၼွၼ်းသဝ်းလႆႈ။ ၵွပ်ႈၼႆလႄႈ ၶႂ်ႈႁႂ်ႈၼၢင်းၶဝ်တင်းသဵင်ႈ လွင်ႈမုၼ်းတူၼ်ႈၸႂ်ႁွင်ႉၵႂၢမ်းၼႆႉၵေႃႈ ၸွမ်းၼင်ႇၵၢင်ၸႂ် ၸဝ်ႈၸၢႆးဢွၼ်ႇႁဝ်းၼႆႉ တေထႅမ်ပၼ်ႁႂ်ႈမၼ်းတဵမ်ထူၼ်ႈယူႇဢေႃႈ။ သုၼ်ႇႁွမ်ပၼ် သင်ႇၶၼ်ႇၵီႇမီး တီႈၼိူဝ်တူၼ်ႈၽူၺ်ပၢႆ။ ၽႂ်ၸႂ်ႈသူမႃးႁဵတ်းတီႈၵဝ်ၼႆႉ လၢတ်ႈလူး။ ၶုၼ် ၶုၼ်ႁေႃၶမ်းမိူင်းၵေႃးသဝိၼ်ႇၸႂ်ႈႁႃႉ။ ဢေႃႈ ၶုၼ်ႁေႃၶမ်းၼႆႉ ၶိုၼ်ႈမႆႈႁႃႉ။ မၼ်းဢဵၼ်းဢဝ်ၵဝ်တၢႆၼႆႉ ဢဵၼ်းဢဝ်မေးၵဝ် ႁဵတ်းမေးမၼ်းၼႆၼေႃႈ။ ၶုၼ်ႁေႃၶမ်းပႅတ်ႈလၢႆ ၶုၼ်ႁေႃၶမ်းယွၵ်ႇၸိူင်ႉမၼ်းၼႆႉ တေလႆႈႁူႉလွင်ႈၵဝ်ၵႂႃႇ။ ဢူဝ်း ဝႆႉပၼ် ၶႃႈၵေႃႈယူႇသႂ်ႇၶႃႈ။ ၵူၺ်းထွင်ႇလႄႈ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၼႆႉ ႁဵတ်းဝႆႉၶႃႈ ၶႅၼ်းတေႃႈ ဢီးလူၶႃႈၶဝ် တင်းသဵင်ႈသေၵမ်းၶႃႈ။ တေၶၢမ်ႇၶဝ်ႈၽၢႆႇၸဝ်ႈသေ ႁဵတ်းပဵၼ်ၶႃႈပဵၼ်ၵူၼ်းၸဝ်ႈၶႃႈ။ ၵႃႈၼႃႈမႃးၵေႃႈ တေဢဝ်သၢႆၸႂ်ၶႃႈၶဝ် လႅၵ်ႈသေ ၵႅတ်ႇၶႄႁႄႉပၼ်ၸဝ်ႈၶႃႈ။ ၵဝ်တေၸူဝ်ႈဢၢႆႈၸိူဝ်းၼႆႉသေ ၶဝ်ႈမိူဝ်းၼႂ်းႁၢင်ႈၼႂ်းႁေႃၵွၼ်ႇၵႂႃႇ။ လီယဝ်ႉ ၵဝ်တေပွႆႇပၼ်သူတင်းသဵင်ႈလႄႈ။ ၶႃႈၼၢင်းၶဝ် တေယွၼ်းမိူဝ်းၵွၼ်ႇၶႃႈ ၸဝ်ႈၸၢႆးဢွၼ်ႇ။ ဢိူဝ်ႈ လီယဝ်ႉ လီယဝ်ႉ။ ၼၢင်းဢိူၺ်း ႁူဝ်ၸႂ်ၵူၼ်းၸၢႆးႁဝ်းၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်ၼႃႇ။ ၶုၼ်ၼၢင်းၼႆႉ သင်ဝႃႈမၼ်းႁၵ်ႉၼၢင်းယူႇတႄႉၸိုင် ၶိုဝ်းတေၵႂႃႇပႂ်ႉႁႂ်ႈမၼ်းထိုင် 7 ဝၼ်းလႃႇ။ တေႃႇပေႃးထိုင် 7 ဝၼ်း မၼ်းပေႃးႁွတ်ႈမႃးဢေႃႈ။ ဢၼ်ၸဝ်ႈပီႈဝႃႈၼႆႉ ၶႃႈၼၢင်းဢမ်ႇထဵင်သင်ၼင်ႇၵဝ်ႇၶႃႈ။ ပဵၼ်ႁိုဝ်ၵေႃႈလီ ႁႂ်ႈၶႃႈၼၢင်းလႆႈပႂ်ႉတေႃႇ ၵႃႈၼႆႉၵၢင်ဝၼ်းတူၵ်းသေၵမ်းၶႃႈ။ ဢိူဝ်ႈ လႆႈယူႇၵႂႃႇ။ ပႂ်ႉမႃးပေႃးႁိုင်တင်း 7 ဝၼ်းယဝ်ႉလႄႈ ၵႃႈၼႆႉတေႃႇထိုင်တၢင်းၶမ်ႈၵေႃႈတႄႉ ၸင်ႇတေၵႂႃႇယၢပ်ႇသင်။ ၼၢင်းဢိူၺ်း လွင်ႈၽၢႆႇၽူဝ်သူၼၼ်ႉတႄႉ ယႃႇပေထၢင်ႇမၼ်းတေၶၢမ်ႇသုမ်းသၢႆၸႂ်မၼ်းသေၶိုၼ်းမႃးလႃႈ။ တႃႇဝႃႈမၼ်းတေမီးသဵတ်ႈၸႃႇၼိူဝ်ၼၢင်းသေလႄႈ ၶိုၼ်းမႃးႁွင်ႉၼၢင်းၼၼ်ႉ ယႃႇပေၵိူဝ်းလႃႈ။ တႃႇၼၢင်းဝႆႉၸႂ်ဝႆႉၶေႃးသေ ၽွမ်ႉၽၢႆႇၸဝ်ႈပီႈလႃႈ။ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း မႃးတီႈၶႃႈၼေႃႈ။ ႁူဝ်သိုၵ်းလူင် မႃးယၢင်ႇၼႆႉ။ ၵႂႃႇလူး ၵႂႃႇလူး သင်ႁႃႉ။ မႃးတီႈၶႃႈၼေႃႈ။ ၸွမ်းၼင်ႇၶေႃႈပူင် ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းဝႃႈၼၼ်ႉ ၶဝ်တီႉမႃးၵူၼ်းၵေႃႉၼၼ်ႉဢေႃႈၶႃႈၼေႃႈ။ ၸႂ်ႈႁႃႉ။ ဢၢႆႈၸိူဝ်းၼႆႉ သူပႄႉမႃး ဢမ်ႇလႆႈလွင်ႈလႃႈ။ ၵဝ်ပေႃးဝႃႈ ႁၼ်တီႈလႂ် ဢဝ်တၢႆပႅတ်ႈတီႈၼၼ်ႈ။ တၵ်းတိုၵ်ႉၶႂၢင်ႉမႃး ၽၢႆႇၼႃႈၵဝ်ၸဝ်ႈယူႇ။ ပေႃးသူဢမ်ႇဢဝ်တၢႆ တူဝ်ၵဝ်ၸဝ်ႈတေၵွႆပႅတ်ႈၵႂႃႇ။ ဢၼ်ၼႆႉ သူပႄႉမႃးပႅတ်ႈလႃႈလႃႈ။ ဢဝ်တၢႆပႅတ်ႈၼႆႉ မီးလႆႈ။ ၵဝ်ၸဝ်ႈလၢတ်ႈၼႆႉၼေႃႈ။ ၼေႃႈ။ ဢွၵ်ႇမႃးၸွႆႈၵဝ်လူး ဢၢႆႈႁႅင်းလူင်။ ဢၼ်ၼႆႉ ပၵ်းဝႆႉၵၼ်လူး။ ၶုၼ်ႁေႃၶမ်းပႅတ်ႈလၢႆ မႄႈယိင်းၸင်ႇၵႂႃႇမီးတၢင်းၽိတ်းသင် ပေႃးဝႃႈပဵၼ်ၵူၼ်းၸၢႆးၵေႃႈ ပွႆႇလႄႈ။ ဢၼ်ၼႆႉ မႂ်းမႃးၸူးၵဝ် မႄႈမၼ်းတေတၢႆၼႆႉ ဢဝ်ၼိုင်ႈ။ ဢၢႆႈၸိုၵ်း မႂ်းလႆႈႁဵတ်းႁိုဝ်လႆႈထႅင်ႈ ၶုၼ်ႁေႃၶမ်းမိူၵ်ႈ။ ယႃႇပေဢဝ်ၵဝ်တၢႆႁႂ်ႈၵမ်း။ ၵဝ်ၽိတ်းယဝ်ႉ ၵဝ်ၽိတ်းယဝ်ႉ။ တေႁဵတ်းႁိုဝ်ပွႆႇဝၢင်းပၼ်မႂ်းလႆႈဢႃႈ။ ဢဝ်မႂ်းတၢႆသွင်ပွၵ်ႈၵေႃႈ ၸဵမ်ၽီၸဵမ်ၵူၼ်း ယင်းပႆႇႁၢၼ်ႉၸႂ်လႆႈၵွၼ်ႇဢေႃႈ။ ၵဝ်ပွင်ႇၸႂ်ဝႃႈ ဢၢႆႈဢိူၺ်း၊ ၵဝ်ဢမ်ႇႁဵတ်းထႅင်ႈဢႃႈ။ ၼင်ႇၵႃႈၸေးၸိမ်ႇႁၢင်ႈႁေႃၵဝ်လႄႈ ဝၢၼ်ႈမိူင်းၵဝ် မႃးဢုပ်ႉပိူင်ႇသဵင်ႈသဵင်ႈလႃႈ။ မႂ်းပႆႇဢဝ်ၵဝ်တၢႆၵူၺ်းလႃႈ။ လီယဝ်ႉ၊ မႂ်းဢၢပ်ႈႁၢင်ႈႁေႃလႄႈ ဝၢၼ်ႈမိူင်းၼႆၵေႃႈ ပုၼ်ႈတႃႇမႂ်းသမ်ႉ တေႁဵတ်းႁိုဝ်။ ပုၼ်ႈတႃႇၵဝ်တႄႉ ၼင်ႇႁိုဝ်သမ်ႉပေႃးတေလႆႈပူၼ်ႉလွတ်ႈ ၼႂ်းတုၵ်ႉၶသင်ႇသႃႇရလူင်ၼႆႉ ၵဝ်တေၵႂႃႇႁဵတ်းၵၢၼ်လီၵၢၼ်မျၢတ်ႈ ၵျၢင်ႉၵမ်ၼႂ်းထိူၼ်ႇဢႃႈ။ ဢိူဝ်ႈ ၸွမ်းၼင်ႇၶေႃႈၵႂၢမ်းမႂ်းၸဝ်ႈလၢတ်ႈၼႆႉ သိုပ်ႇႁဵတ်းၵႂႃႇႁႂ်ႈမၼ်းပဵၼ်လႃႈ။ ပီႈ ၸွမ်းၼင်ႇ ၼမ်ႉယၢတ်ႇၸၢတ်ႈၵွၼ်ႇႁဝ်း ပီႈလႄႈၼွင်ႉ လႆႈလူႇႁူမ်ႈႁွမ်းၵၼ်မႃးဝႆႉလႄႈ ၸၢတ်ႈၼႆႉ ၸွင်ႇထုၵ်ႇလႆႈပဵၼ်ပၢၼ်ဢွၼ်ၵၼ်ဢေႃႈပီႈ။ ၸႂ်ႈဢေႃႈၼွင်ႉ၊ ၵွပ်ႈပိူဝ်ႈၵုသူဝ်ႇဝၼ်းလင်ႁဝ်းပီႈၼွင်ႉ လႆႈထပ်ႈထႅမ်ပႃႇရမီႇမႃးႁူမ်ႈၵၼ်လႄႈ ၸၢတ်ႈၼႆႉႁဝ်းၸင်ႇလႆႈမႃးပဵၼ်ၽူႈႁၵ်ႉမေးပႅင်းၵၼ်ဢေႃႈပီႈ။ ၶွၼ်ႉၸၢင်ႈပေႃႉၵဝ်ၼႆႉ ၸီႉတၢင်းငဝ်ႈတၢႆ ၸီႉတၢင်းပၢႆလုၵ်ႉၼႆဢိူဝ်ႈၼႆႉ။ လုၵ်ႉ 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 လုၵ်ႉ။ ၼေႃႈ တီႈၶႃႈၼေႃႈ ၸဝ်ႈၼုမ်ႇယႂ်ႇၶုၼ်ႁေႃၶမ်းႁဝ်း တီႈၶႃႈၼေႃႈ ႁူဝ်သိုၵ်းလူင်မိူင်းၵေႃးၸမ်ႇပီႇ ၽႅဝ်မႃးတီႈပၢၵ်ႇၼႃႈၸဝ်ႈႁေႃၶမ်းႁဝ်း မႃးပၼ်လိၵ်ႈၽိုၼ်ၼႆႉ တီႈၶႃႈၼေႃႈ ၼေႃႈ။ ပဵၼ်လွင်ႈသင် ၽွင်းမိူင်းလူင် တၢင်ႇလဝ်ႈထိုင်ယဝ်ႉၸဝ်ႈလူး။ ၼေႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း တီႈၶႃႈၼေႃႈ ပေႃးထိုင်မႃးဝၼ်းလိူၼ် 3 မူၼ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်း မိူင်းၵေႃးၸမ်ႇပီႇလႄႈ တင်းၼၢင်းၶၢင်းႁူဝ်မၼ်းၸဝ်ႈ တေမႃးလႄႇမႃးလဵၼ်ႈ တီႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း ဝႃႈၼႆ တီႈၶႃႈၼေႃႈ။ သွင်မိူင်း ၼင်ႇႁိုဝ်သွင်မိူင်းၵေႃႈ တေပဵၼ်မိူင်းလဵဝ်ၵၼ် တေမႃးဢုပ်ႇဢူဝ်းၵၼ် လွင်ႈၽွမ်ႉႁူမ်ႈၵၼ် ဝႃႈၼႆ တီႈၶႃႈၼေႃႈ ၸဝ်ႈႁဝ်းၼေႃႈ။ ဢိူဝ်ႈ လီယဝ်ႉ လီယဝ်ႉ။ မိူဝ်ႈလဵဝ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း မိူင်းၵေႃးၸမ်ႇပီႇၼႆႉ ပဵၼ်ၸဝ်ႈလႂ်။ ဢေႃႈ တီႈၶႃႈၼေႃႈ ၶုၼ်ႁေႃၶမ်း မိူင်းၵေႃးၸမ်ႇပီႇၼႆႉ ဢမ်ႇပဵၼ်ပိူၼ်ႈပဵၼ်ၽႂ်တီႈၶႃႈ၊ ပဵၼ်ၵူၼ်းမိူင်းၸဝ်ႈၵၼ်ၼႆၵေႃႈ တီႈၶႃႈၼေႃႈ။ ႁိုဝ် သမ်ႉပဵၼ်ၽႂ်လႃႇ တၢင်ႇလဝ်ႈထိုင်ႁဝ်းၸဝ်ႈဝႆးလူး။ ၼေႃႈ တီႈၶႃႈၼေႃႈ ပဵၼ်ဢၢႆႈလဵင်ႉပႄႉ ၵူၼ်းၽွင်းမိူင်းလူင်ႁဝ်းၶဝ် မိူဝ်ႈၼၼ်ႉ တီႈၶႃႈၼေႃႈ။ ဢၢႆႈလဵင်ႉပႄႉ ပဵၼ်ၶုၼ်ႁေႃၶမ်းဢၼ်ၼၼ်ႉၼႆႉ ၸႂ်ႈတႄႉႁႃႉပေႃႈ။ ႁႃး ပေႃးဢမ်ႇၸႂ်ႈၵေႃႈ တေလၢတ်ႈၼႄ။ ၵမ်းၼႆႉ မႂ်းတေႁဵတ်းႁိုဝ် လွင်ႈမႂ်းပႄႉၵိၼ်မၼ်းမႃး ဢဝ်မႄႈၶဝ်ၶမ်ၶွၵ်ႈၸိူဝ်းၼၼ်ႉ မႂ်းတေႁဵတ်းႁိုဝ်ၵႄႈလိ။ ပေႃးမၼ်းပၼ်တၢမ်ႇႁႃး ပေႃးလုၵ်ႈမႃး ႁႃးတေလႆႈႁဵတ်းႁိုဝ်။ တေႁဵတ်းႁိုဝ်လႃႇပေႃႈ။ ၵႂႃႇလႃႈ ၵႂႃႇပွႆႇမႄႈၶဝ်သေ ၵႂႃႇၶုပ်ႉၵွၼ်းၼွၼ်းဝႆႉ ယွၼ်းတၢင်းပွႆႇဝၢင်းလႄႈ။ ၶဝ်တေမႃးတီႈႁေႃၶမ်းႁဝ်းမႃးလႄႈၶႃႈလႃႇ။ တေမႃးမိူဝ်ႈၽုၵ်ႈၵမ်းလဵဝ်ယဝ်ႉ။ ပႃႈၶႃႈ ဢၼ်ၶႃႈလႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပွႆႇဝၢင်းမၼ်းၶႃႈသေၵမ်းၶႃႈ။ ႁဵတ်းသင် ၸၢႆးသမ်ႉမႃးယွၼ်းၵႂၢမ်းပွႆႇဝၢင်းတီႈပႃႈလႃႇ။ လွင်ႈဢၼ်လႆႈပဵၼ်မႃးၸိူဝ်းၼၼ်ႉ ပဵၼ်ဢၼ်လီဢၢမ်းယူႇတႄႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ လွင်ႈလႅၵ်ႈလၢႆႈဢၼ်ၼိုင်ႈသေလႄႈ ၶႃႈပွင်ႇၸႂ်ႁူႉတူဝ် လွင်ႈႁၢႆႉ လွင်ႈတႄႉၵိၼ်ၼိူဝ်ပိူၼ်ႈတင်းသဵင်ႈၸိူဝ်းၼၼ်ႉၶႃႈယဝ်ႉ။ မိူဝ်ႈလဵဝ် ၶႃႈမုင်ႈမွင်းပႃႈႁဝ်းတေ ပွႆႇဝၢင်းပၼ်ၶႃႈယူႇဢေႃႈ။ ပွင်ႇၸႂ်ႁူႉတူဝ်ၸဝ်ႈၵဝ်ႇသေလႄႈ မႃးယွၼ်းဝွၼ်းပွႆႇဝၢင်းတၢင်းၽိတ်းဢၼ်ဝႃႈၼႆႉ ပဵၼ်လွင်ႈလီၵူၼ်းၸၢႆးမျၢတ်ႈ ပိူင်ၼိုင်ႈ ၸႂ်ႈဝႃႈၼိုင်ႈ ပႃႈပွႆႇဝၢင်းယူႇၼႃႇ။ ၸဝ်ႈပေႃႈ ပွႆႇဝၢင်းပၼ်ၶႃႈလုၵ်ႈယိင်းသေၵမ်းၶႃႈ။ ပွႆႇဝၢင်းလုၵ်ႈယိင်းဢိူဝ်ႈ။ ၸဝ်ႈပေႃႈ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းႁဝ်း ၵတ်းယဵၼ်ယူႇတီႈၶႃႈၼေႃႈ။ ဢိူဝ်ႈ ၵတ်းယဵၼ်ယူႇ သလုၵ်ႈ။ ၶႃႈ။ မႄႈ မႄႈ။ လုၵ်ႈၸၢႆး လုၵ်ႈၸၢႆးဢိူၺ်း လုၵ်ႈၸၢႆး လုၵ်ႈၸၢႆးဢိူၺ်း။ မႄႈ။ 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 လုၵ်ႈၸၢႆး လုၵ်ႈၸၢႆး။ ႁႂ်ႈပဵၼ်လုၵ်ႈပႂ်ႉမႄႈႁဝ်း။ ၼႂ်းမိူင်းၵူၼ်းလူင်ၼႆႉ ၽႂ်ၵေႃႈဢမ်ႇၽွင်းလိူဝ်လႆႈ လွင်ႈသင်ႇၶႃႇရတြႃးၼႆႉလႄႈ ဢၼိၵ်ႉၸ ဢမ်ႇမၼ်ႈဢမ်ႇၶိုၼ်း တုၵ်ႉၶၶၢၼ်ၸႂ် ဢၼတ်ႉတ တူဝ်ၵဝ်ၸႂ်ၵဝ်ၵေႃႈဢမ်ႇလႆႈဝႃႈ ပဵၼ်လႆႈတႄႉယဝ်ႉ။ မႄႈ။